ထမ်ႇမႃႇ ထမ်ႇမေႇ ၼႆႉ ၽြႃးပဵၼ်ၸဝ်ႈဝႃႈ ထမ်ႇမႃႇ ထမ်ႇမေႇ သဵၼ်ႈၸႃႉၼၼ်ႉတႄႉ ၼႆႉ ထမ်ႇမႃႇၼႃႇ ပဵၼ်တုမ်ႇတုၵ်ႉၶလူင် ၵွင်တုၵ်ႉၶလူင် သၼ်ႇ ၶၼ်ႇထႃႇသတ်ႉတဝႃႇ ၶၼ်ႇထႃႇလူင် ႁႃႈပိူင်ႁႃႈပႃး သတ်ႉတဝႃႇၶဝ် တင်းသဵင်ႈတင်းလူင် ပႃးၵႂႃႇ ပႃးပႆ ပႃး ပႃးၼွၼ်းယူႇၼၼ်ႉၼႆႉ ၼၼ်ႉႁွင်ႉၶၼ်ႇထႃႇၼႃႇ ထမ်ႇမေႇ ထမ်ႇမႃႇၼႃႇ ထမ်ႇမေႇၼႃႇ ၵေႃႈပိူဝ်ႈဝႃႈ ၶၼ်ႇထႃႇလူင် ႁႃႈပိူင်ႁႃႈပႃး ဢၼ်သတ်ႉတဝႃႇၶဝ် ပႃးၵႂႃႇ ပႃးပႆ ပႃးၼွၼ်းၼႃႇ ဢဝ်ၶႂ်ႈတီႈလႂ်ၼိုင်ႈမႃးလႃႇၼႆ ႁေႇတုသမ်ႇၽႃႇရပၸ်ႉၸယႃႇၼႆ ဢဝ်တီႈႁဵတ်ႇမၼ်း ဢဝ်တီႈႁဵတ်ႇမၼ်းၼႆႉ ၵိူတ်ႇၶိုၼ်ႈမႃး။ ပေႃးဝႃႈဢမ်ႇမီးႁဵတ်ႇၼႆၵေႃႈ ဢမ်ႇမီးၽွၼ်း မိူၼ်မၢၵ်ႇမႆႉမၢၵ်ႇတွၵ်ႇၵၼ်ၼႆ ပေႃးဢမ်ႇမီးမၢၵ်ႇၼႆၵေႃႈ ဢမ်ႇမီးတူၼ်ႈ ပေႃးဢမ်ႇမီးတူၼ်ႈၼႆၵေႃႈ ဢမ်ႇမီးမၢၵ်ႇၼႆ မၼ်းပဵၼ်ၶိုၼ်းယၢင်ႇၼၼ်ၼႃႇ။ ႁေႇတုသမ်ႇၽႃႇရ ဢဝ်တီႈဢတ်ႉတတိတ်ႉထိ ဝိၸိၵိတ်ႉသႃႇ တြႃးသွင်တူဝ် ဢွၼ်ႁူဝ်ၼႃႈၼႃႈ ၵိလေႇသႃႇ 10 ပိူင်သေလႄႈ တႄႇသၢင်ႈပူၵ်းပွင်ပဵၼ်မႃး ၶၼ်ႇထႃႇႁဝ်းႁႃး သတ်ႉတဝႃႇ တင်းသဵင်ႈတင်းလူင်။ พระพุทธองค์ทรงตรัสว่า ธัมมา ธัมเม สัญจะนันติ ซึ่งแปลว่า การได้มาซึ่งขันธ์ทั้งห้า คือรูปนามกายใจของเรานี้ เพราะอะไรหรือถึงเป็นเหตุที่ให้ได้มา ความจะได้มาซึ่งขันธ์ห้านั้น มันต้องมีเหตุ ၶၼ်ႇထႃႇ ႁေႇတုသမ်ႇၼႃႇ ႁေႇတုၼိၸ်ႉၸၼိရေႃးထႃႇယၼႆႉ ၽြႃးပဵၼ်ၸဝ်ႈဝႃႈၼႃႇ ႁေႇတုၼိၸ်ႉၸၼိရေႃးထႃႇယၼႆႉ တီႈၶၼ်ႇထႃႇႁႃႈပိူင်ႁႃႈပႃး ဢၼ်ၵိူတ်ႇၶိုၼ်ႈမႃး ၵိူတ်ႇၵႄႇၸဵပ်းတၢႆၼၼ်ႉ ယႃႇပေၵႂႃႇတိၵႂႃႇယႃႉမၼ်းၼႆႉ ယႃႇပေၵႂႃႇဢဝ်မၼ်းပႅတ်ႈၼႆႉၼႃႇ။ ႁေႇတုၼိၸ်ႉၸၼိရေႃးထႃႇယၼႆႉ ဢဝ်တီႈႁဵတ်ႇမၼ်း ႁဵတ်ႇမၼ်းပဵၼ်လႂ်လႃႇ ဢဝ်ပႅတ်ႈ ဢတ်ႉတတိတ်ႉထိ ဝိၸိၵိတ်ႉသႃႇ တြႃးသွင်တူဝ်ၼၼ်ႉၵူၺ်းၼႆႉ။ ပေႃးပႅတ်ႈႁဵတ်ႇၼႆႉ ႁေႇတုၵိတ်ႉသႃႇ တြႃးသွင်တူဝ်ၼၼ်ႉၼႆႉ ဢၼ်ပဵၼ်ၶၼ်ႇထႃႇႁႃႈပိူင်ႁႃႈပႃး ဝၼ်းၼိုင်ႈၸဝ်ႉၸဝ်ႉ မၼ်းလႆႈလပ်းမွတ်ႇယဵၼ်ႁၢႆၵႂႃႇၵူၺ်းမၼ်း။ เหตุนัญจะนิโรธายะ ที่ตัวผลทุกข์คือขันธ์ห้านั่นน่ะ ไม่ต้องไปแก้ไขมัน เพราะมันเกิดขึ้นมาแล้ว แต่ที่ตัวเหตุทุกข์ เหตุทุกข์ก็คืออัตตทิฏฐิ ความเห็นผิดว่าเป็นเรา เป็นตัวเป็นตน และวิจิกิจฉา ความเชื่อผิด ความคิดผิดว่าเป็นเรา เป็นตัวเป็นตน สองอันนั่นแหละ เอาออกเสียให้ได้ เมื่อเอาออกเสียได้แล้ว ก็ย่อมจะหมดผลที่จะต้องได้รับ คือความที่ได้มาซึ่งขันธ์ห้า မၼ်းပဵၼ်ႁိုဝ်ဝႆႉလႃႇ ၼႂ်းမိူဝ်ႈၼႂ်းၶၼ်ႇထႃႇလူင် 16 တူဝ် ပႃႈတိၼ်ႁဝ်းၼႆႉ မိူဝ်ႈၼၼ်ႉ ၵူၼ်းပဵၼ်ၶႆႈပဵၼ်ရူၵ်ႈပဵၼ်ယေႃးၵႃႇၼၼ်ႉၼႃႇ။ ၵမ်းၼႆႉ ႁေႇတုၼိၸ်ႉၸၼၼ်ႉၼႃႇ ပဵၼ်ႁဵတ်ႇမၼ်းၼၼ်ႉ ပဵၼ်ၸိူင်ႉႁိုဝ်ၼႃႇ ပဵၼ်တၢင်းၵိၼ်ဢၼ်ၽိတ်းမၼ်းၼၼ်ႉ ပဵၼ်တၢင်းၵိၼ်ဢၼ်ၽိတ်းမၼ်းၼၼ်ႉ တၢင်းၵိၼ်ဢၼ်ၽိတ်းမၼ်းၼႃႇ ၼႂ်းမိူဝ်ႈၼႆႉ မိူဝ်ႈႁေႇတုၼႃႇၼႆႉ မၵ်ႉၵသဵတ်ႈၸႃႇၼၼ်ႉ ႁႃႉ မိူၼ်ၼင်ႇ မိူၼ်ယႃႈယႃ မႃးၵႄႈတၢင်းၵိၼ်ၽိတ်းၼၼ်ႉ။ ၼိရေႃးထသဵတ်ႈၸႃႇၼၼ်ႉ သမ်ႉပဵၼ်သင်လႃႇ၊ ၼိရေႃးထသဵတ်ႈၸႃႇ တီႈဢၼ်ၵိၼ်ၽိတ်းၼၼ်ႉ လပ်းမွတ်ႇယဵၼ်ႁၢႆၵႂႃႇ။ တၢင်းၵိၼ်ၽိတ်းၼၼ်ႉမီးၼႆ ယေႃးၵႃႇၵေႃႈ လပ်းမွတ်ႇယဵၼ်ႁၢႆၵႂႃႇ ၸွမ်းတၢင်းၵိၼ်ၽိတ်း။ หลวงพ่อก็ได้ยกอุปมาอุปไมยว่า เหตุนัญจะ อันตัวเหตุของความทุกข์นั้นเปรียบเหมือนอย่างไร เหมือนอย่างเช่น เรากินอาหารผิดสำแดงนะ เมื่อกินอาหารผิดสำแดงแล้ว มันจึงเป็นตัวเหตุที่ทำให้เกิดความไม่สบายขึ้นมา ทีนี้การจะแก้ไขนั้นแก้ไขที่ไหนเล่า แก้ไขที่ตัวอาหารที่ผิดสำแดงนั่นแหละ เมื่อไม่กินอาหารอันผิดสำแดงนั้นเสีย หรือทำให้อาหารที่ผิดสำแดงนั้นน่ะ มันสำรอกออกมาเสียอย่างนี้เป็นต้น ความที่จะได้ความเจ็บป่วยไม่สบายเพราะอาหารผิดสำแดงนั้นก็จะหมดไปอย่างนี้ ယႃႈၵႄႈလူင် ၸႃႇတိ ၸရႃႇ ပျႃႇထိ မရၼ တြႃး ဢၼ်သတ်ႉတဝႃႇၶဝ် လႆႈႁပ်ႉၶၢမ်ႇ တိုၼ်းဢဝ်သေလႄႈ ၵိူတ်ႇၵႄႇၸဵပ်းတၢႆယူႇၼႃႇ။ ၼႆႉ ယႃႈၵႄႈမၼ်းပဵၼ်လႂ်ၼႆႉ ႁဝ်းသွၼ်ၵၼ် သမ်ႇမႃႇတိတ်ႉထိၼႆႉ သမ်ႇမႃႇတိတ်ႉထိၼႆႉ တူၺ်းၼႆႉ သမ်ႇမႃႇတိတ်ႉထိၼၼ်ႉ သမ်ႇမႃႇသင်ႇၵပ်ႉပၼၼ်ႉဝူၼ်ႉ ယႃႇပၼ်ၶၢတ်ႇ ယွၼ်းပၼ်ယၢၼ်ၵၼ် တင်းတြႃးတင်းသွင်တူဝ် ႁႂ်ႈၶိုၼ်ႈၸွမ်းၵၼ်ၵႂႃႇ ၼႂ်းသမ်ႇမႃႇတိတ်ႉထိ တူၺ်းသႂ်ႇ တီႈၸဵပ်းၸဵမ် ၸူင်ႈတွတ်ႇ ၼိူဝ်သၢင်ႈၶိုၼ်ႈမႃး သမ်ႇမႃႇတိတ်ႉထိ သင်ႇၵပ်ႉပၼၼ်ႉ သမ်ႉဝူၼ်ႉပၼ်ဝႃႈ ဢေႃႈ ဢၼတ်ႉတသၽေႃးတြႃးလူင်ၼႆႉ ဢမ်ႇၸႂ်ႈၶွင်ၵဝ် ပေႃးဝႃႈယဝ်ႉ သမ်ႉတူၺ်းႁႂ်ႈႁႃတီႈဢမ်ႇၸႂ်ႈၶွင်ၵဝ်။ ဢၼ်ၼိုင်ႈ ႁွင်ႉတၢင်ႇပိင်ႇၺႃႇပဵၼ်လၢတ်ႈၼႄပၼ် ၸီႉၸမ်ႈမွၵ်ႇလၢတ်ႈၼႄပၼ်၊ ဢၼ်ၼိုင်ႈ ပႂ်ႉတူၺ်းႁႂ်ႈပေႃးႁၼ်ထိုင် ပရမတ်ႉထသၽႃႇသၽေႃးမၼ်း။ တြႃးသွင်တူဝ် ႁွင်ႉဝႃႈ မၵ်ႉၵသဵတ်ႈၸႃႇ။ ทีนี้ยา ที่จะมาแก้ความเกิดแก่เจ็บตายนั้น เอาอะไรมาเป็นยาแก้ ยาที่จะแก้นั้นก็คือตัวปัญญามรรค สัมมาทิฏฐิ และสัมมาสังกัปปะ ตัวสัมมาทิฏฐินั้นแปลว่าการเห็นการดูนะ การดูจนเห็นสภาวธรรมตามความเป็นจริงนะ อันนี้สัมมาทิฏฐิ ตัวสัมมาสังกัปปะนั้นเป็นตัวบอกชี้นะ บอกชี้เป็นตัวค้นหาหรือบอกชี้ว่าสิ่งที่เราเห็นเราดูนั้น มันเป็นอนัตตา คือเป็นสิ่งที่บังคับบัญชาไม่ได้ อย่างหนึ่งนั้นเป็นปรมัตถ์ล้วนๆ คือตาตัวที่ไป ตาปัญญาสัมมาทิฏฐิ ตัวที่ไปเห็นไปดูนั้น เป็นตัวปัญญาสัมมาทิฏฐิ แต่ตัวปัญญาสัมมาสังกัปปะนั้น เป็นบัญญัติ เป็นเหมือนคำพูดหรือความคิดที่บอกขึ้นมาว่า เนี่ย สิ่งที่เราเห็นเนี่ย เป็นอนัตตา บังคับบัญชาไม่ได้ เมื่อเป็นอย่างนี้แล้ว หากเราเจริญตัวปัญญาสัมมาทิฏฐิและสัมมาสังกัปปะนี้ไปอย่างได้สัดได้ส่วนแล้ว มันก็ย่อมจะไปแก้เหตุทุกข์ คือแก้ตัวอัตตทิฏฐิวิจิกิจฉานั้นให้ขาดลง นี่คือยาที่จะแก้ความเกิดแก่เจ็บตายและความทุกข์ของเรา သမ်ႇမႃႇသင်ႇၵပ်ႉပၼၼ်ႉ မၼ်းႁၼ်ၼႃႇ မၼ်းမေႃဝႃႈဢၼတ်ႉတဝႆႉၼႃႇ မၼ်းႁၼ်ၵေႃႈ မၼ်းႁၼ်ဢၼတ်ႉတ ဢၼ်ႁၼ်ဢၼတ်ႉတၼၼ်ႉ ပဵၼ်ၽႂ် ပဵၼ်သမ်ႇမႃႇတိတ်ႉထိၵေႃႈ ႁၼ်လႆႈၼႃႇ။ သမ်ႇမႃႇတိတ်ႉထိၵေႃႈ ႁၼ်ထိုင် မိူဝ်ႈၼႆႉၸိုင် ဢၼ်ႁပ်ႉဢဝ်တြႃးသေလႄႈ သူင်ႇပၼ်မၵ်ႉၼၼ်ႉ ပဵၼ်ၽႂ် သမ်ႇမႃႇတိတ်ႉထိ မၼ်းႁၼ်ၵူၺ်း မၼ်းဢမ်ႇႁဵတ်းၵၢၼ်သင်ၼႃႇ မၼ်းႁၼ်ၵူၺ်း။ ပေႃးမၼ်းႁၼ်ယဝ်ႉၼႆၸိုင် မၼ်းၶိုၼ်းႁပ်ႉဢဝ် သီႇလ သမႃႇထိ တြႃးသၢင်ႈသွင်တူဝ် ဢၼ်မီးတၢင်းလင်မၼ်းၼၼ်ႉၼႃႇ ဢဝ်မႃးၶဝ်ႈႁူမ်ႈလူမ်ႈႁွမ်း ပဵၼ်ႁႅင်းလူင်သေယဝ်ႉၼႆ တြႃးပႅတ်ႇတူဝ်ၼၼ်ႉ ပဵၼ်ဢဵၼ်ႁႅင်းလူင်ယႂ်ႇၼမ်ယဝ်ႉၼႆ ႁပ်ႉဢဝ်ထမ်းၸဝ်ႈၼၼ်ႉ သူင်ႇပၼ်မၵ်ႉ မၵ်ႉၵၼ်ယၢင်ႇ ႁပ်ႉဢဝ် ဢၼတ်ႉတသၽေႃးၼၼ်ႉ တတ်းပဵၼ်ဢတ်ႉတသၽေႃး ၶၢတ်ႇပဵၼ်တူဝ်ၵႂႃႇ လႄႈ ပဵၼ်ၽူဝ်ႇ ပဵၼ်ၽူၼ် ပဵၼ်သေႃးတႃႇပၼ်ႇ ဢရိယႃႇၵႃႈ။ ตัวปัญญาสัมมาทิฏฐิ หรือตัวพิจารณานั้น มันไม่เห็นธรรม ไม่เห็นธรรมตามความเป็นจริง แต่มันเป็นตัวค้น ตัวชี้ ตัวบอกว่าสิ่งที่เราพบเห็นนั้นเป็นอนัตตา ตัวผู้ที่จะไปเห็นนั้นคือตัวปัญญาสัมมาทิฏฐิ สัมมาทิฏฐิจะได้แปลว่าเห็นหรือดู เมื่อมันเห็นธรรมตามความเป็นจริง คือเห็นเป็นอนัตตาแล้ว สิ่งที่จะเกิดขึ้นตามมาก็คือมรรคนะ ปัญญามรรคตัวนี้ก็จะไปน้อมเอาศีลมรรคและสมาธิมรรคเข้ามาร่วมด้วย ทำให้มรรคทั้งแปดตัวเนี่ยมารวมเป็นมรรคหนึ่งเดียว เมื่อมันมาร่วมด้วยอย่างนั้นแล้ว เรียกว่าอนุโลมญาณ แล้วก็จะส่งให้มรรคญาณนะฮะ เกิดขึ้นมาตัด โดยตัวมรรคญาณนั้น เมื่อปัญญาสัมมาทิฏฐิเห็นธรรมตามความเป็นจริง คือเห็นเป็นอนัตตา ความเห็นอนัตตานั่นแหละจะขึ้นมาตัดความเห็นผิดว่าเป็นอัตตา เป็นตัวเป็นเราให้ขาดสะบั้นลง อันนี้เรียกว่ามรรคญาณ เมื่อมรรคญาณเกิดขึ้นมาตัดทำลายอัตตาอันเป็นต้นเหตุแห่งทุกข์แล้ว ผลที่เหลือก็คือผลสุข ၵုသလထမ်ႇမၼႆႉ သမ်ႇမႃႇတိတ်ႉထိ သိတ်ႉထေႃးၼႆႉ ၵႃႈပဵၼ်ယဝ်ႉ ႁေႃးဝႆႉ ၵႃႈပဵၼ်ၵုသူဝ်ႇတြႃး တင်းသဵင်ႈတင်းလူင်ၼၼ်ႉၼႆၸိုင် ၵုသူဝ်ႇဢၼ်လႂ်ၵေႃႈယဝ်ႉ သမ်ႇမႃႇတိတ်ႉထိၼၼ်ႉလႄႈ ၼမ်းၼႃႈၶဝ် ဢွၼ်ႁူဝ်ၼမ်းၼႃႈၶဝ်။ ၵုသူဝ်ႇၼႆႉ မၼ်းမီး ၵႃႇမဝၸရၵုသူဝ်ႇ ရူႇပဝၸရၵုသူဝ်ႇ ဢရူႇပဝၸရၵုသူဝ်ႇ လေႃးၵုတ်ႉတရၵုသူဝ်ႇ။ ၵုသူဝ်ႇၼႆႉ မီးဝႆႉသီႇၵုသူဝ်ႇၼႃႇ။ ၼႂ်းသီႇၵုသူဝ်ႇၼၼ်ႉၼႆၸိုင် မီးႁႃႈၵုသူဝ်ႇ။ ၼႂ်းႁႃႈၵုသူဝ်ႇၼၼ်ႉၼႆၸိုင် ၵႃႇမဝၸရ သီႇၵုသူဝ်ႇ၊ ၵႃႇမဝၸရၵုသူဝ်ႇ ရူႇပ ဢရူႇပၵုသူဝ်ႇ သီႇၵုသူဝ်ႇၼၼ်ႉ မီးဝႆႉၵုသူဝ်ႇ 21 တူဝ်။ ၵုသူဝ်ႇတင်းမူတ်းတင်းပဵၼ် ၼႂ်းၶၼ်ႇထႃႇၵႃႇယႁဝ်းၼႆႉၼႃႇ။ ၼႂ်းၵုသူဝ်ႇ 21 တူဝ်ၼၼ်ႉ ဢၼ်ႁဵတ်းပၼ်ႁႂ်ႈမၼ်းပေႃးလႆႈယဝ်ႉတူဝ်ႈၵႂႃႇ ၵုသူဝ်ႇပေႃးယဝ်ႉတူဝ်ႈၵႂႃႇၼၼ်ႉ ပဵၼ်သင် သမ်ႇမႃႇတိတ်ႉထိၼႆႉ။ သမ်ႇမႃႇတိတ်ႉထိၼႆႉ ႁဵတ်းပၼ်ၵၢၼ်ၶဝ်ယဝ်ႉတူဝ်ႈၵႂႃႇ။ ပေႃးဝႃႈ သမ်ႇမႃႇတိတ်ႉထိၼႆႉ ဢမ်ႇမီးတၢင်းႁၼ် ၸိုဝ်ႈတၢင်းႁၼ်ၸႂ်ဝႆႉၼႆ ၵုသူဝ်ႇတြႃးတင်းသဵင်ႈတင်းလူင် ဢၼ်တေၵိူတ်ႇဢွၵ်ႇမႃးလႄႈ ဢမ်ႇပဵၼ်လႆႈ။ พระพุทธองค์ทรงตรัสว่า กุศลาธัมมา สัมมาทิฏฐิเสฏโฐ บรรดากุศลทั้งหมด กุศลความดีทั้งหมดทั้งปวงนั้น ไม่มีอะไรที่มันดีเกินไปกว่าสัมมาทิฏฐิหรือความเห็นถูกต้องนะ ตัวสัมมาทิฏฐิ ความเห็นถูกต้องนั้นเมื่อเกิดขึ้นมาแล้ว ทำให้กุศลนะ ทั้งสี่อย่าง คือกามกุศล กามกุศลคือการให้ทานรักษาศีล รูปกุศลคือการทำกรรมฐาน สมถกรรมฐานที่เป็นรูปกรรมฐาน อรูปกุศลทำสมถกรรมฐานที่เป็นอรูปกรรมฐาน แล้วก็โลกุตตรกุศล คือกุศลที่จะพาให้พ้นโลก ได้แก่การปฏิบัติวิปัสสนากรรมฐาน สี่อย่าง ในกุศลทั้งสี่นี้เมื่อมาแยกแยะออกโดยละเอียดแล้ว แบ่งแยกออกได้เป็นกุศล หรือความดี หรือที่เรียกว่าบุญนั่นน่ะ ถึง 21 ตัวนะ ซึ่งอันนี้หลวงพ่อคงจะแจงให้ทราบภายหลังนะครับ เมื่อกุศลทั้งสี่ตัว สี่กลุ่ม หรือ 21 ตัวนี้ มันจะเกิดขึ้นนั้น ใครล่ะเป็นผู้ทำให้มันเกิดขึ้น ปัญญาสัมมาทิฏฐิ ความเห็นถูกต้องตามความเป็นจริง คือเห็นอนัตตานั่นแหละ เป็นผู้ที่ทำให้กุศลทั้งหลายนี้เกิดขึ้น ၼႂ်းၵုသူဝ်ႇတင်းမူတ်းၼႆႉ မီး 17 တူဝ်၊ 17 တူဝ် ဢွၵ်ႇပႅတ်ႈသီႇတူဝ်။ သီႇတူဝ်ၼၼ်ႉၼႃႇ မႃး သမ်ႇမႃႇတိတ်ႉထိ မၵ်ႉဢင်ႇၵႃႇ ၵႃႇၼၢမ်း ႁူဝ်ၵဝ်ႇ ႁဵတ်းသၢင်ႈႁၢင်ႈပွင်ၵၢၼ်လႆႈၼႃႇ။ မၼ်းပဵၼ်သင်ဢႃႇၼႃႇ၊ မၼ်းပဵၼ် ၺႃႇၼဝိပယုတ်ႈ မၼ်းၽႃႇႁွၼ်ႉၸွမ်းၺၢၼ်ႇၼၼ်ႉ ပဵၼ်ၵုသူဝ်ႇမူ ၵုသူဝ်ႇမႃ ၵုသူဝ်ႇမႅဝ်း ၵုသူဝ်ႇၵႆႇ။ ၵုသူဝ်ႇၸိူဝ်းၼၼ်ႉၼႃႇ ပေႃးမႃးပဵၼ်ၵူၼ်းၼႆႉ ပဵၼ်ၵူၼ်းဢႃႉ ၵူၼ်းဢႃႉ ၵူၼ်းဢၢင်ႈ ၵူၼ်းႁူၼူၵ်ႇတႃမွတ်ႇ ပဵၼ်ၵုသူဝ်ႇဢၼ်ၼၼ်ႉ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  သမ်ႇမႃႇတိတ်ႉထိ မၵ်ႉဢင်ႇၵႃႇ ၽႃႇႁွၼ်ႉၸွမ်းမၼ်းလႆႈၼႆႉ။ ၵုသူဝ်ႇဢၼ်သမ်ႇမႃႇတိတ်ႉထိ မၵ်ႉဢင်ႇၵႃႇ ၽႃႇႁွၼ်ႉၸွမ်းမၼ်းလႆႈၼၼ်ႉ ၵုသူဝ်ႇၸိူဝ်းၼၼ်ႉ ႁွင်ႉဝႃႈ တိတ်ႉထိၵုသူဝ်ႇ။ တိတ်ႉထိၵုသူဝ်ႇၼႆႉ မီး 13 သဵၼ်ႈ။ ၼႂ်း 13 သဵၼ်ႈၼႆႉ ၽႂ်လႆႈၵၢပ်ႈလႆႈၵုသူဝ်ႇ ၼႂ်း 13 သဵၼ်ႈၼၼ်ႉ မိူဝ်ႈလႂ်ၵေႃႈ ပေႃးမႃးႁူပ်ႉထူပ်းၺႃးသႃႇသၼႃႇၼႆႉ ဢႃးထုၵ်ႉၶတ်းသၢင်ႈႁၢင်ႈပွင်ၵျၢင်ႉၵမ် ဝိပသ်သၼႃႇ ၽႃႇဝၼႃႇ ၵမ်ႇမထၢၼ်း တၵ်းလႆႈမၵ်ႉလႆႈၽူဝ်ႇၼႆႉ။ ပေႃးၵႂႃႇႁဵတ်းသမထ 40 ၼၼ်ႉၼႆၵေႃႈ တၵ်းလႆႈၸၢၼ်ႇ ဢပ်ႉပၼႃႇၸၢၼ်ႇ ဢပ်ႉပၼႃႇသမႃႇထိ။ ทีนี้ในบรรดากุศลที่ว่าโดยรวมทั้ง 21 ตัวนั้น ถ้าแยกออกมาเป็นกุศลที่ไม่ประกอบด้วยสัมมาทิฏฐิ คือไม่มีสัมมาทิฏฐิประกอบด้วย มันจะเหลืออยู่ 17 ตัว 17 ดวง กุศลจิต 17 ดวง กุศลจิต 17 ดวงนี้ มันเป็นกุศลธรรมดาธรรมดานะ ของคน ของสัตว์ ของเทวดามนุษย์ทั้งหลาย ถ้ามันไม่ประกอบด้วยสัมมาทิฏฐินะ มันจะเหลืออยู่ 17 ตัว ถ้าประกอบด้วยสัมมาทิฏฐิก็มี 21 ตัว กุศลที่มีสัมมาทิฏฐิรวมด้วยเนี่ย เมื่อมันเจริญไปแล้ว มันจึงเป็นกุศลของผู้ที่มีปัญญา เป็นกุศลของผู้มีปัญญา เมื่อเป็นกุศลของผู้มีปัญญาแล้ว มันก็จึงอำนวยอวยผลให้ได้รับความสุขเย็น ပေႃးဝႃႈဢမ်ႇမီးပိၺ်ႇၺႃႇၼႆ မၼ်းပဵၼ်ႁိုဝ်ၼႆလႃႇၼႆ မၼ်းပဵၼ်ၼႆႉ ဢတ်ႉတတိတ်ႉထိၼႆႉ ၽႃႇႁွမ်းၸွမ်းဢတ်ႉတတိတ်ႉထိ။ ဢတ်ႉတတိတ်ႉထိၼႆႉ ဝႃႈတၢင်းႁၼ်ၽိတ်းဢေႃႈ။ တၢင်းႁၼ်ၽိတ်းၼႆႉ ႁၼ်သင်လႃႇၼႆ ႁဵတ်းတႃႇၼ ႁဵတ်းသီႇလၵေႃႈ မုင်ႈမွင်းဝႃႈ ႁႂ်ႈလႆႈၶၢမ်ႇတၢမ်ႇၸႃႉ ၸေးၸိမ်ႇပေႇ ၸေးၸိမ်ႇၵူၼ်း ႁႂ်ႈလႆႈပဵၼ်ၵူၼ်းၼမ်ၼမ် ႁႂ်ႈလႆႈပဵၼ်ၽီၼမ်ၼမ်ၼႆႉ ႁဵတ်းတႃႇၼၵေႃႈယဝ်ႉ ႁဵတ်းသီႇလၵေႃႈယဝ်ႉၼႆႉ ႁဵတ်းသမထၽႃႇဝၼႃႇသမ်ႉ ႁႂ်ႈလႆႈပဵၼ်သၢင် ဢႃႇယုသၢၵ်ႈယိုၼ်းယၢဝ်းယၢဝ်းၼၢၼ်းတၢႆလႄႈ ယူႇသဝ်းတီႈတမ်ႈၼႂ်းမိူင်းသၢင်ၼႆႉ ဢၼ်တႃႇၶႂ်ႈလႆႈၶႂ်ႈပဵၼ်မႃးၼၼ်ႉ မၼ်းပဵၼ်သင်လႃႇၼႆ ပဵၼ်ဢတ်ႉတတိတ်ႉထိလႄႈ တၢင်းလေႃးၽ။ ทีนี้ อันกุศลที่มันประกอบด้วยปัญญานั้น ก็คือกุศลที่มีความเห็นถูกต้อง เห็นอนัตตานั่นเอง แต่มาถึงกุศลที่ไม่ประกอบด้วยปัญญานั้นเป็นอย่างไรเล่า ก็คือกุศลที่มันขาดความเห็นถูกต้อง คือขาดความเห็นอนัตตา เมื่อขาดความเห็นเป็นอนัตตา มันก็จึงเกิดความเห็นผิด ประกอบไปด้วย คือเห็นเป็นอัตตาตัวตน ดังนั้นการทำกามกุศล การให้ทาน การรักษาศีล ก็เพื่อตัวตน เพื่ออัตตา เพื่อตัวตน เพื่อตัวกู ทำบุญ ทำกุศล ทำทาน รักษาศีล ก็หวังว่าให้ตัวกูนั่นน่ะ ได้ไปเกิดสบายในมนุษย์และสวรรค์ มาถึงการทำสมถภาวนา การทำสมาธิ เมื่อมาเจริญแล้วมันมีอัตตา ความเห็นผิดประกอบอยู่ด้วย มันก็จึงเป็นเหตุให้เป็นการทำเพื่อหวังจะได้ไปเกิดเป็นพรหม จะได้ไปเกิดสบาย จะได้ไปเกิดในภพภูมิที่สบายนานนะ อย่างเช่นพวกพรหมที่เป็นรูปพรหมและอรูปพรหมทั้งหลาย มันประกอบด้วยอัตตาอย่างนั้น จึงเรียกว่ากุศลที่ไม่ประกอบด้วยปัญญา ပေႃးတၢႆပဵၼ်ၽီပဵၼ်ၵူၼ်းၼႃႇ ၽီဢၼ်ဝႃႈၼၼ်ႉ ပဵၼ်ပိင်းၺၢပ်ႈၼႃႇ၊ ၵူၼ်းဢၼ်ဝႃႈပဵၼ်ပိင်းၺၢပ်ႈ သင်ဝႃႈပဵၼ်ပိင်းၺၢပ်ႈလႄႈၼႃႇ။ ပရမတ်ႉထသပ်ႉပႃႇ သပ်ႉပေႃးသင် မီးၶၼ်ႇထႃႇလူင် ႁႃႈပိူင်ႁႃႈပႃး။ ၶၼ်ႇထႃႇၼၼ်ႉ သင်ႇၶႃႇရၶၼ်ႇထႃႇ ဝိၺ်ႇၺႃႇၼၶၼ်ႇထႃႇ ရူႇပၶၼ်ႇထႃႇ သၺ်ႇၺႃႇၶၼ်ႇထႃႇ ဝေႇတၼႃႇၶၼ်ႇထႃႇ မီးဝႆႉၶၼ်ႇထႃႇတြႃးလူင် ႁႃႈပိူင်ႁႃႈပႃး။ ၶၼ်ႇထႃႇၼၼ်ႉ မၼ်းၼႆႉ မၼ်းပဵၼ်ၶွင်ၵိၼ် ဢႃႇႁၢၼ်တၢင်းၵိၼ် ၸႃႇတိ ၸရႃႇ ပျႃႇထိ မရၼ ၶၼ်ႇထႃႇဝႃႈၼၼ်ႉ။ ဝႃႈၵွပ်ႈပိူဝ်ႈ ၸႃႇတိ ၸရႃႇ ပျႃႇထိ မရၼ ပိၼ်ႇပႆႇပုတ်ႈလၢႆႈ ၶႃႈထွၵ်ႇတႅၼ်းၵၼ် လႆႈၵိၼ်ယူႇ ဝၼ်းဝၼ်းၶိုၼ်းၶိုၼ်း ဢမ်ႇၵိုတ်းဢမ်ႇလိုဝ်ႈ ၼႂ်းၶၼ်ႇထႃႇၼၼ်ႉ ၸင်ႇလႆႈမႃး ၶၼ်ႇထႃႇတုၵ်ႉၶၼႃႇ။ ပေႃးဝႃႈ ၸႃႇတိ ၸရႃႇ ပျႃႇထိ မရၼ တြႃးသၢမ်သႅၼ်သီႇတူဝ်ၼႆႉ ဢမ်ႇႁိမ်ၵၼ်ၵိၼ် မၼ်းၼႆႉၵေႃႈ ၶၼ်ႇထႃႇၼၼ်ႉၼႆႉၵေႃႈ မၼ်းပဵၼ်ၶၼ်ႇထႃႇသုၶၵႂႃႇၼႃႇ။ ၸင်ႇဝႃႈ ဢတ်ႉတတိတ်ႉထိၼႆႉ ပဵၼ်ႁဵတ်ႇၶဝ်ၼႆႉ။ เพราะความที่มีอัตตทิฏฐิประกอบด้วยนั้น มันจึงเป็นเหตุให้ไปเกิด ที่เราบอกว่าไปเกิดเป็นมนุษย์ เป็นเทวดา เป็นพรหมต่างๆ เหล่านั้น มันเป็นเพียงสมมุติเท่านั้นนะ มันเป็นเพียงความที่มีความเห็นผิดเป็นอัตตาตัวตน จึงบอกว่าไปเกิด เราไปเกิดเป็นมนุษย์ เป็นเทวดา เป็นพรหม อะไรต่างๆ แต่ถ้าว่าโดยสรุปรวมแล้ว ก็คือการยังต้องมาเกิดมีขันธ์ห้านะ รูป เวทนา สัญญา สังขาร วิญญาณ ขันธ์ห้าเนี่ย เมื่อมันเกิดมามีขันธ์ห้าอยู่อย่างนั้น มันก็จึงได้รับทุกข์อยู่ร่ำไป เพราะอะไร เพราะขันธ์ห้าที่ว่านี้ ถ้าจะว่าไปแล้ว มันก็เปรียบเหมือนอาหารของความเกิดแก่เจ็บตาย ความเกิดแก่เจ็บตาย ถ้าไม่มีขันธ์ห้า มันก็ไม่รู้จะเอาอะไรมาเกิดมาแก่มาเจ็บมาตาย ดังนั้นเมื่อมีขันธ์ห้าขึ้นมาแล้ว ความเกิดแก่เจ็บตายก็จึงได้อาหาร ความทุกข์ ความเวียนว่ายตายเกิดทั้งหลาย มันจึงคงอยู่อย่างนั้น ၸႃႇတိ ၸႃႇတိၼႆႉ ႁဝ်းဝႃႈ ၸႃႇတိ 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 ၸႂ်တင်ႈ ပတိသၼ်ႇထေႇ ၸႃႇတိၼၼ်ႉ မၼ်းလုၵ်ႉၵႃႈတီႈလႂ်မႃးၼၼ်ႉၼႃႇ။ ၸႃႇတိင်ႇၼႆႉ ဢတ်ႉတႃႇယတိ ၸႃႇတိၼမ်ႇၼႆႉ ၸႃႇတိင်ႇ ၸႃႇတိ ၸႃႇတိၼၼ်ႉ ဢတ်ႉတႃႇယတိ ၵဝ် ၵဝ်ဢၼ်ဝႃႈ ႁဝ်းႁွင်ႉဝႃႈၼႆႉ ဢဝ်ပဵၼ်ယူႇယဝ်ႉၼႆႉ ဢိတိ ၵွပ်ႈပိူဝ်ႈ ဢတ်ႉတ ဢဝ်ပဵၼ်ၸႃႇတိ ၸိူင်ႉၼင်ႇၼႆလႄႈၼႆႉ ၸႃႇတိၼမ်ႇ ၸိုင်ႁွင်ႉၸႃႇတိ။ ၸႃႇတိဢၼ်ဝႃႈၼၼ်ႉ ၶိုၼ်းသင်လႄႈႁွင်ႉဝႃႈ ၸႃႇတိလႃႇၼႆႉ ဢတ်ႉတ တိတ်ႉထိ ဝိၸိၵိတ်ႉသႃႇ ဢၼ်မီးယူႇၼႂ်းၶၼ်ႇထႃႇၼၢမ်ႇ ၼႂ်းၶၼ်ႇထႃႇလူင်ႁဝ်းႁႃးၼၼ်ႉၼႆႉ ၵေႃႉတႄႇတင်ႈပူၵ်းပွင်ဢဝ်ပဵၼ်မႃး ၸႃႇတိၼႆႉ တႄႇၼႂ်း ၸႃႇတိၼႆႉ တႄႇၼႂ်းၶႆႇ ၼႂ်းၵွၼ်ႈလိူတ်ႈ ၼႂ်းမႆႉၽၢင် ဢၼ်တူဝ်ၼဝ်ႈ ပဵၼ်ၸူဝ်ႈလူင်မႃး မီးသီႇပိူင်ဢႃႈၼႃႇ။ ၼႂ်းတြႃးသီႇပိူင်ၼႆႉ ဢဝ်ၵႃႈလႂ်မႃးလႃႇ ပဵၼ်ၸိုင် ဢဝ်တီႈဢတ်ႉတမႃး ပေႃးဢတ်ႉတဢမ်ႇမီးၼႆၵေႃႈ ၸႃႇတိၼၼ်ႉၵေႃႈဢမ်ႇမီး။ พระพุทธองค์ตรัสว่า ชาติง อัตตายติ ชาตินัง ซึ่งมีความหมายว่า อันความเกิดนั้นเอาอะไรมาเกิด เอาอะไรเป็นเหตุให้มาเกิด อัตตานั่นเอง เพราะมีอัตตา มีความเห็นผิดว่าเป็นเราเป็นตัวเป็นตน อัตตานี่แหละทำให้มีการเกิดขึ้นมา เนาะ เมื่อมีความเกิดขึ้นมาอย่างนี้ มันจึงเป็นการก่อตั้งเริ่มต้นนะ ความเกิดนั้น เกิด เวลาจะเกิดเนี่ย เกิดได้กี่อย่าง สัตว์โลกทั้งหลายเวลาจะเกิดขึ้นมาเนี่ย เกิดได้สี่อย่าง อย่างที่หนึ่งเกิดในไข่ อย่างที่สองเกิดในก้อนเลือด ในไข่ก็เช่น งู เป็ด ไก่ ปลาพวกนี้ ในก้อนเลือดก็อย่างคน วัว ควาย หมู สุนัขเหล่านี้เกิดในก้อนเลือด เกิดในเถ้าไคล ในเกสรดอกไม้ ในที่สกปรก อย่างพวกหนอนต่างๆ อย่างพวกหนอนแมลงวัน หนอนอะไรต่างๆ พวกสัตว์เซลล์เดียวสองเซลล์ต่างๆ พวกนี้เกิดในที่เน่า ที่เถ้าไคลอะไรต่างๆ อันที่สี่ก็คือเกิดผุดขึ้นมาเป็นตัวที่เรียกว่าโอปปาติกะ อันความเกิดของสัตว์โลกทั้งหลายเนี่ยจะเกิดมาในสี่รูปแบบนี้ แล้วแต่บุญแต่บาปของใครของมัน ၸႃႇတိၼႆႉၼႆႉၼေႃႈ ၼိုင်ႈ ဢဝ်ပဵၼ်ၵူၼ်း ဢိၵ်ႇၽႂ်ဢဝ်ပဵၼ် ၼႆႉ ၸႃႇတိ ဢတ်ႉတဢဝ်ပဵၼ် ၼႆႉ သွင် ပဵၼ်မူပဵၼ်မႃ ပဵၼ်ဝူဝ်းပဵၼ်ၵႂၢႆး ၼႆႉ ပဵၼ်သင်ဢဝ်ပဵၼ် ၼႆႉ ဢတ်ႉတဢဝ်ပဵၼ် ၼႆႉ သၢမ် ဢဝ်ပဵၼ် ၼႆႉ ပိတု ပိတႃႇ ဢိုပ်းယၢၵ်ႈ ပိတႃႇၼႃႇ မီး ၸိုဝ်ႈမၼ်းၵေႃႈ ပိတႃႇၼႆႉ မၼ်းပဵၼ်ၽီလႄႈ တိရိတ်ႉသၢၼ်ႇၼႆႉ တီႈတႄႉမၼ်းၼႃႇ ၽီဢိုပ်းယၢၵ်ႈၵၼ် ႁွင်ႉၽီပိတႃႇ။ တိရိတ်ႉသၢၼ်ႇ ဢိပ်းယၢင်ႈ ႁွင်ႉတိရိတ်ႉသၢၼ်ႇပိတႃႇ။ ၵမ်းၼႆႉ ဢသူႇလႆႈၵႄႇၼႆႉ ဢၼ်ဝႃႈ ဢၼ်တႄႇမႃးၼႂ်းမႆႉၽင်ႉ ၼႂ်းမွၵ်ႇၼႂ်းမၢၵ်ႇၼၼ်ႉၼႃႇ မိူၼ်ၼင်ႇမူင်ႈဢႃႈ မႅင်းဝႃႈ ၼွၼ်ဝႃႈ ၸိူဝ်းၼႆႉ တႄႇမႃးၼႂ်းၼၼ်ႉ ၼၼ်ႉၼႃႇ ပဵၼ်ၸႃႇတိ ဢတ်ႉတ ဢဝ်ပဵၼ်ၼိုင်ႈၵေႃႈၼႆႉ ဢၼ်တႄႇမႃး ပဵၼ်တူဝ်လူင်မႃး ၸိူင်ႉၼရူၵ်ႈ ဢသူႇရၵၢႆႇၼႆႉ ပဵၼ်တူဝ်ၵူၼ်းဢွၵ်ႇမႃး ဢသၢၵ်ႈ 15 16 ၵေႃႈလႆႈၵႂႃႇၶၢမ်ႇ ဢပျၢတ်ႈတၢင်းၽိတ်းယူႇၼၼ်ႉၼႆႉ ၼၼ်ႉၼႃႇ ဢေႃးပႃႇပရိၵ ပတိသၼ်ႇထေႇ ၼႂ်းသၼ်ႇထေႇသီႇပိူင်သီႇပႃးၼႆႉၼႃႇ ၸႃႇတိသီႇတီႈၼႆႉၼႆႉ ၸင်ႇသင်ဢဝ်ပဵၼ်ၼႃႇၼႆႉ ဢတ်ႉတ ပေႃးဝႃႈမီးၵဝ်ပၼ်ၼႆၸိုင် ၶဝ်ၵေႃႈတိုၼ်းပဵၼ်လႆႈၼႆႉ ပေႃးဝႃႈၵူဝ်လႆႈတႄႇသၼ်ႇထေႇၼႆၵေႃႈ ၵဝ်ဢၼ်ဝၢင်းဢၼ်ပွင်ႇဝႃႈၼင်ႇၼႆၼၼ်ႉၼႃႇ ၸင်ႇဢဝ်ပႅတ်ႈႁႂ်ႈလႆႈလႆႈ။ ความเกิดมาเป็นคนเนี่ย คือมาเกิดในก้อนเลือดเนี่ย ใครล่ะเป็นผู้พาให้มาเกิด อัตตา ความเห็นผิดว่าเป็นตัวเป็นตนเป็นเรานั่นแหละ เป็นเหตุพาให้มาเกิด เช่นเดียวกัน ความเกิดไปเป็นสัตว์นรก เป็นเปรต อสุรกาย หรือสัตว์เดรัจฉาน หมูหมาเป็ดไก่วัวควายนั้น ใครเล่าเป็นผู้พาให้ไปเกิด ก็ความเห็นผิดว่าเป็นอัตตาตัวตนนั่นแหละ เป็นเหตุพาให้ไปเกิด เนาะ เห็นผิดว่าเป็นตัวตนแล้วจึงมีการกระทำต่างๆ ทำบาปทำบุญต่างๆ แล้วก็ไปเกิดในภพภูมิต่างๆ อย่างนั้น เพราะฉะนั้นในความที่ต้องเกิดขึ้นมาหรือชาติง ชาติงอันที่ว่านี้นั่นน่ะ มันเป็นเพราะมีอัตตานั่นเอง เมื่อมีอัตตาแล้ว มันย่อมพาไปเกิดได้ในทุกหนทุกแห่งตามการกระทำบาปบุญของแต่ละชีวิตแต่ละจิตวิญญาณอันนั้น อย่างอันความเกิดในเถ้าไคลต่างๆ ไปเกิดเป็นหนอน เป็นด้วง เป็นแมลงต่างๆ เหล่านั้น อันนี้ก็เช่นกันนะ เพราะความมีอัตตานั่นเอง สุดท้ายแม้แต่ความไปเกิดผุดขึ้นเป็นตัวนะ ผุดขึ้นมาเป็นตัวเป็นตนสมบูรณ์เลยทันที อย่างเช่นพวกเปรต พวกเปรต พวกสัตว์นรกทั้งหลายเนี่ย เวลาไปเกิดเนี่ย ไปผุดขึ้นเป็นตัวเลย อายุเท่ากับ 16 17 ขึ้นมาเลย พวกเทวดาทั้งหลายก็เช่นกัน อันนี้ก็เป็นเพราะมีอัตตา ความเห็นผิดว่าเป็นตัวเป็นตนนั่นแหละ เป็นต้นเหตุ ၵမ်းၼႆႉ ထဝ်ႈၼႃႇ ၵႄႇၼႆႉၼႃႇ ၵႄႇလူင် ဢၼ်ႁဝ်းလႆႈမႃးၵႄႇလူင်ၼႆႉ မၼ်းလုၵ်ႉတီႈလႂ်မႃးလႃႇ ၵႄႇၼႆႉၼႃႇ ၸရမ်ႇ ဢတ်ႉတႃႇယတိ ၸရႃႇၼႆႉ ၸရမ်ႇ ၵႄႇၵႄႇ ဝႃႈၼႆႉ ဢတ်ႉတႃႇယတိ ဢတ်ႉတ ႁဝ်း ဢၼ်ဝႃႈ ဢဝ်ပဵၼ်ၵဝ် ၵဝ်ၼၼ်ႉ ဢဝ်ပဵၼ်ယဝ်ႉၼႆႉ ဢိတိ ၵွပ်ႈပိူဝ်ႈ ဢတ်ႉတ ၵဝ် ၵဝ်ၼၼ်ႉ ဢဝ်ပဵၼ်ထဝ်ႈမႃး ၸိူင်ႉၼႆၼႆလႄႈ ၸရမ်ႇ ၸင်ႇႁွင်ႉၸရႃႇ။ ၸရႃႇႁဵတ်းသင်ၼႆ မၼ်းထဝ်ႈလႃႇ ၵဝ်ဢဝ်ပဵၼ်၊ ပေႃးၵဝ်ဢမ်ႇဢဝ်ပဵၼ်ၼႆၵေႃႈ ထဝ်ႈၼၼ်ႉၵေႃႈမီး၊ ဢဝ်ပႅတ်ႈၵဝ်ယဝ်ႉၼႆၵေႃႈ ထဝ်ႈၼၼ်ႉၵေႃႈ တေႁၢႆလၢႆဝၢႆးဝွၼ်းၵႂႃႇၼႆ။ ၵွပ်ႈပိူဝ်ႈၼၼ်လႄႈ ၸရႃႇလူင်ၼၼ်ႉၼႆၵေႃႈ လုၵ်ႉတီႈဢၼ်ဢတ်ႉတၼၼ်ႉမႃးၼင်ႇၵဝ်ႇ။ ทีนี้เมื่อมีความเกิด ชาติความเกิดแล้ว ความแก่ที่เรียกว่าชรานั่นก็เกิดขึ้นมา ตัวชรานั้น พระพุทธองค์ก็ตรัสว่า ชรัง อัตตายติ ชรา ความแก่นั้น เพราะอะไรถึงทำให้แก่ ก็เพราะมีอัตตานั่นเอง ถ้ายังมีความเห็นผิดว่าเป็นตัวเป็นตนเป็นเราอยู่ ความแก่ก็ย่อมจะเกิดขึ้นนะ ၵႄႇၼႆႉၵေႃႈ လုၵ်ႉတီႈလဝ်ႈမႃးၼေႃႈ၊ ပေႃးလဝ်ႈဢမ်ႇမီးၵေႃႈ ၵႄႇဢမ်ႇမီးၼေႃႈ၊ ဝူၼ်ႉတူၺ်းလီလီၼႃႇ။ ၵမ်းၼႆႉ ပျႃႇထိင်ႇၼႆႉၼႃႇ ပျႃႇထိၼႆႉ ၸဵပ်း ၸဵပ်း ဢၼ်ဝႃႈၼၼ်ႉၼႆႉ မိူၼ်ၼင်ႇ ႁူဝ်ၶဝ်ႇၸဵပ်း ၶႃၸဵပ်းဢႃႈ၊ ႁူဝ်ၶဝ်ႇဢမ်ႇမီး ၶႃဢမ်ႇမီး တိၼ်ဢမ်ႇမီး မိုဝ်းဢမ်ႇမီး တိၼ် မိုဝ်း ႁူဝ်ၶဝ်ႇ ၶႃ ဢၼ်ဝႃႈၼၼ်ႉ ပဵၼ်ၶွင်ပိင်ႇၺႃႇ ပဵၼ်ၶွင်ဢတ်ႉတၼႃႇ။ ဢတ်ႉတလႄႈ ပိင်ႇၺႃႇ ပဵၼ်ဢၼ်လဵဝ်ၵၼ်ၼႃႇ။ ၸဵပ်းၼၼ်ႉ ပဵၼ်ရုပ်ႈသၽေႃး၊ မႆႈ မႆႈ ပဵၼ်ရုပ်ႈသၽေႃး တြႃးၸိူဝ်းၼၼ်ႉၼႆႉ ၼႆႉႁွင်ႉဝႃႈ ပျႃႇထိင်ႇၼႆႉ၊ ပျႃႇထိင်ႇ ဢတ်ႉတႃႇယတိ ပျႃႇထိၼႃႇၼႆႉ၊ ပျႃႇထိင်ႇ ၸဵပ်း ဢၼ်ဝႃႈၼၼ်ႉၼႆႉ ဢတ်ႉတႃႇယတိ ဢဝ်တီႈဢတ်ႉတၵေႃႈ လႆႈၵိူတ်ႇပဵၼ်မႃးယဝ်ႉၼႆႉ။ ဢိတိၼႃႇတိ ၵွပ်ႈပိူဝ်ႈဢတ်ႉတလႆႈၵိူတ်ႇပဵၼ်မႃး ၸိူင်ႉၼႆ ၸႃႇတိၼႆႉ ၸိုဝ်ႈႁွင်ႉၸႃႇတိ။ ၸႃႇတိ ပျႃႇထိ ပျႃႇထိ ဢၼ်ဝႃႈ ဢၼ်ၸဵပ်းၼၼ်ႉၼႆႉ ပေႃးဝႃႈၵဝ်ဢမ်ႇမီးၼႆၵေႃႈ ၸဵပ်းမၼ်းဢမ်ႇမီး။ ဢဝ်တီႈလႂ်မႃးၸဵပ်းလႃႇၼႆ ဢဝ်တီႈၵဝ်ၼၼ်ႉမႃးၸဵပ်း။ ပေႃးၵဝ်မီးယူႇ မၼ်းလႆႈၸင်ႇၸဵပ်း ဢၼ်ဝႃႈၼၼ်ႉ တိုၼ်းဝႃႈ ၵႂႃႇမီးယူႇမိူင်းၽီ ၵႂႃႇၸဵပ်းမိူင်းၽီ၊ ၵႂႃႇမိူင်းသၢင် ဢဝ်ၵႂႃႇၸဵပ်းမိူင်းသၢင်၊ ၵႂႃႇမိူင်းၵူၼ်း ၼႂ်းၽုင်လႂ်ၵေႃႈယဝ်ႉ ၵေႃႈတေလႆႈၵႂႃႇၺႃးၸဵပ်းယူႇတီႈ ၵႂႃႇၽုင်တိရိတ်ႉသၢၼ်ႇ ပိတု ပိတႃႇ ဢသုရိၵေႇ ၶႅၼ်းႁၢင်ႈႁၢႆႉယဝ်ႉ ၼရူၵ်ႈၼရႃးယဝ်ႉ ၶႅၼ်းၼႃႇ။ ၸဵပ်းလူင်ၼႆႉၼႃႇ ဢတ်ႉတလူင်ၼႆႉၼႃႇ ဢဝ်ပဵၼ်ၼႆႉ ပေႃးဢတ်ႉတဢမ်ႇမီးၼႆၵေႃႈ မၼ်းၵေႃႈတေဢမ်ႇမီးၼင်ႇၵဝ်ႇၼၼ်ႉ။ ၼၼ်ႉ ႁႂ်ႈမေႃဝူၼ်ႉတူၺ်းႁၼ်ထိုင် ဢတ်ႉတသၽေႃး ဢၼတ်ႉတသၽေႃးၼႆႉ ႁႂ်ႈႁၼ်ထိုင်ဝႃႈ ဢၼတ်ႉတမၼ်းဢမ်ႇၸႂ်ႈၶွင်ၵဝ်ၼႆႉ။ ทีนี้มาถึงพยาธิ ซึ่งแปลว่าความเจ็บไข้ได้ป่วยทั้งหลายนั้น หมายก็คือความเจ็บนั่นเอง ตัวพยาธิกับความเจ็บเนี่ย มันเป็นอันเดียวกันเลย มันชัดเจนมาก พยาธินั้น ความเจ็บนั้น พุทธองค์ก็ตรัสว่า พยาธิง อัตตายติ พยาธิ อัตตายติ พยาธิง อันความเจ็บนั้น มันเจ็บเกิดขึ้นมา ก็เพราะมีอัตตาตัวตนนั่นเอง มันถึงเกิดความเจ็บ อันความเจ็บ ตัวความเจ็บนั้นเป็นปรมัตถ์นะฮะ เป็นสภาวะธาตุลม แต่ว่าถ้าเราบอกว่าขาเจ็บ ขาเราเจ็บ หัวเราเจ็บ หลังเราเจ็บ เอวเราเจ็บ อย่างนี้ ขา หลัง เอวนั้นน่ะไม่มีนะ อัตตา ความเห็นผิดว่าเป็นตัวเป็นตนน่ะ ไปบอกว่าอันนี้เป็นขา อันนี้เป็นหัว อันนี้เป็นเอว ถ้าไม่มีอัตตา มันก็ไม่มีขา ไม่มีเอว ไม่มีหัวนะฮะ ไม่มีตัวตนนั่นเอง เพราะฉะนั้นเมื่อมันมีอัตตาขึ้นมาอย่างนี้นะ ความเจ็บไข้ได้ป่วยอย่างนี้มันจึงเกิดขึ้นมาได้ မရဏံ တၢႆၼႆႉၼႃႇ ၼႆႉ ၵူၼ်းတၢႆ ၽီတၢႆ သၢင်တၢႆ ၵဝ်တၢႆ မႂ်းတၢႆ ဝႃႈၼႆ။ တီႈတႄႉၼႆႉ ပဵၼ်ၵဝ်တၢႆၵူၺ်းၼႃႇ။ မရဏံ အတ္တယတိ ဧတေနတိ မရဏၼႆႉ မရဏံ တၢႆ တၢႆ ဝႃႈၼၼ် အတ္တယတိ ဢတ်ႉတၼၼ်ႉ ၵဝ် ဢၼ်ဝႃႈၼၼ်ႉ ဢဝ်ပဵၼ်ယူႇယဝ်ႉၼႆ။ ၵဝ်ၼၼ်ႉ ဢဝ်တၢႆယူႇယဝ်ႉ။ ဧတေနတိ ၵွပ်ႈပိူဝ်ႈပဵၼ်ၵဝ် ဢဝ်ပဵၼ်ၵဝ် ဢဝ်တၢႆသေၼင်ႇၼႆလႄႈ မရဏံ ၸိုဝ်ႈႁွင်ႉ မရဏ။ မရဏ ဢၼ်ဝႃႈၼၼ်ႉ ပေႃးမႃးၶိုၼ်းမႃးထတ်းသၢင်ႁႃ ပဵၼ်ၽႂ်တၢႆလႃႇၼႆ ပဵၼ်ၵဝ်တၢႆၼႃႇ။ ပေႃးၵဝ်ဢမ်ႇမီးၵေႃႈ တၢႆဢမ်ႇမီးၼႆ။ ဢဝ်ၵဝ်ပႅတ်ႈလီလီငၢမ်းငၢမ်းၼႆႉ မၼ်းတၢႆၵေႃႈဢမ်ႇမီးၼႆ။ มาถึงความตาย ที่ภาษาบาลีเรียกว่ามรณะนะครับ ความตาย อันความตายนั้นก็เช่นกัน เพราะความมีตัวตนมีเราอยู่นะ จึงเกิดความตายขึ้นมา พระองค์ตรัสว่า มรณะ อัตตายติ มรณัง ถ้าความตายนั้น อันความตายนั้น เอาอะไรไปตาย เอาอัตตานั่นแหละไปตายนะครับ ถ้าไม่มีอัตตา ไม่มีความเห็นผิดว่าเป็นเรา ก็ไม่มีความตาย ความเห็นผิดว่าเป็นเรา เป็นตัว เป็นตน นั่นเองนะ เป็นเหตุทั้งหมดนะ ที่ทำให้เราต้องตาย ၸင်ႇဝႃႈ ၵိူတ်ႇ ၵႄႇ ၸဵပ်း တၢႆၼႆႉၼႆႉ ပဵၼ်ဢတ်ႉတ။ ၼႆႉ ဢတ်ႉတၼၼ်ႉ ပဵၼ်သမ်ႇမုတႆး သမ်ႇမုတယ သမ်ႇ ဢုတယ ဢုတယမ်ႇၼႆႉ သမ်ႇ ဢုတယမ်ႇ သမ်ႇဢၼ်ၼၼ်ႉၼၼ်ႉ ဢမ်ႇၵိုတ်း ဢမ်ႇလိုဝ်ႈ ဢမ်ႇယူႇ ဢမ်ႇသဝ်းသေၽႅပ်ႈ ဢုတယမ်ႇ ႁဵတ်းသၢင်ႈႁၢင်ႈပွင်ႁႂ်ႈပဵၼ်မႃးၼႆႉၼႃႇ။ ဢၼ်ႁဵတ်းသၢင်ႈႁၢင်ႈပွင်ႁႂ်ႈပဵၼ်မႃး လွင်ႈတုၵ်ႉၶ လွင်ႈၵိူတ်ႇ ၵႄႇ ၸဵပ်း တၢႆ တြႃးသီႇတူဝ်ၼႆႉ ပဵၼ်ၽႂ်ၵေႃႉႁဵတ်းသၢင်ႈႁၢင်ႈပွင်ႁႂ်ႈပဵၼ်မႃးလႃႇၼႆ။ ဢတ်ႉတၼၼ်ႉ ဢဝ်ပဵၼ်မႃးယဝ်ႉၼႆ။ ပေႃးဝႃႈႁဝ်းၵူဝ်လႆႈပူၼ်ႉ ၶႂ်ႈပူၼ်ႉဢွၵ်ႇ ၵိူတ်ႇ ၵႄႇ ၸဵပ်း တၢႆ ဢၼ်ဢတ်ႉတၼၼ်ႉ ႁဵတ်းသၢင်ႈႁၢင်ႈပွင်ၼႆႉၵေႃႈ တီႈၵိူတ်ႇ ၵႄႇ ၸဵပ်း တၢႆ ယႃႇပေဢဝ်ပႅတ်ႈမၼ်း ယႃႇပေၵႂႃႇတႄႉၵႂႃႇယႃႉမၼ်းၼႆ။ ႁႂ်ႈဢဝ်ပႅတ်ႈဢတ်ႉတၼၼ်ႉ ပေႃးဝႃႈဢတ်ႉတၼႆႉ ဢမ်ႇမီးယဝ်ႉ ပေႃးၼႆၸိုင် မၼ်းၵေႃႈတေလႆႈၵိူတ်ႇ ၵႄႇ ၸဵပ်း တၢႆ တေလႆႈႁၢႆလၢႆဝၢႆး ပေႃးၸႂ်ႈၸွမ်းမၼ်းယူႇယဝ်ႉ။ เพราะฉะนั้นเมื่อมาถึงตรงนี้แล้ว เราก็สรุปได้ว่า ทั้งความเกิด ความแก่ ความเจ็บ ความตายนั้น มีอัตตา มีกู มีเรา อันเดียวเท่านั้นเอง ที่เป็นเหตุ เป็นต้นเหตุ ดังนั้นเมื่อปรารถนาที่จะพ้นจากความทุกข์ ความเกิดแก่เจ็บตาย ไม่ต้องไปพยายามเอาความเกิด ความแก่ ความเจ็บ ความตายออก เพราะอันนั้นเป็นผล จงพยายามเอากู เอาเรา เอาความเห็นผิดว่าเป็นตัวเป็นตนเป็นเรานี่ออก ถ้าเอากู เอาอัตตาตัวตนนี้ออกได้เสร็จแล้ว ความเกิดแก่เจ็บตายนั้นก็จะหมดสิ้นไป ၼႆႉ ႁႂ်ႈပွင်ႇၸႂ်လႅင်းၵႂႃႇ။ တႃႇတေဢဝ်ပႅတ်ႈၵိူတ်ႇၵႄႇ ဢဝ်ပႅတ်ႈဢတ်ႉတႁဵတ်ႇၼၼ်ႉ မၼ်းၼႆႉ ၸင်ႇလိူဝ်သေ သမ်ႇမႃႇတိတ်ႉထိမႃး ဢင်ႇၵႃႇၼႆႉ မီးၽႂ်ၵႂႃႇတေတေႃႇသူႈမၼ်းၼၼ်ႉၼႃႇ။ သမ်ႇမႃႇတိတ်ႉထိဝႃႈၼၼ်ႉ သမ်ႇမႃႇတိတ်ႉထတိ ဢေႇတေၼႃႇတိ သမ်ႇမႃႇတိတ်ႉထိ။ သမ်ႇမႃႇ ၸိုဝ်ႈၼႃႇ ၸႂ်ႈၼႃႇ ၸိုဝ်ႈၼႃႇ ၸႂ်ႈၼႃႇ ႁင်းၼႃႇၼႆႉၼႃႇ ၸိုဝ်ႈၸႂ်ႈၼႃႇၼႆႉ ၸဵပ်း ၸဵပ်းၶိုၼ်ႈမႃးၵေႃႈ မီးၸဵပ်းၵူၺ်း။ ဢေႃႈ ဢၼတ်ႉတသၽေႃး ဢမ်ႇၸႂ်ႈၶွင်ၵဝ်ၼႃႇ ဢၼတ်ႉတသၽေႃးလူင်။ မႆႈမႆႈ ၼၢဝ်ၼၢဝ် ၵတ်းၵတ်းၶိုၼ်ႈမႃးၼႆၵေႃႈ ဢေႃႈ ဢၼတ်ႉတသၽေႃး ဢမ်ႇၸႂ်ႈၶွင်ၵဝ်လူင်ၼႆ။ ဢၼ်ႁၼ်ထိုင်ၼင်ႇၼႆၼႆႉ ႁွင်ႉဝႃႈ သမ်ႇမႃႇတိတ်ႉထိ။ တိတ်ႉထတိၼႆႉ လပ်းတႃၼိူဝ်ႉ မိုၼ်းတႃ ပိင်ႇၺႃႇ တေႁၼ်မႃးတႂ်ႈတႃၼႆႉ ၸိုဝ်ႈၼၼ်ႉ သမ်ႇမႃႇတိတ်ႉထိ။ သမ်ႇမႃႇတိတ်ႉထိ မၼ်းပဵၼ်ဢၼတ်ႉတၵမ်းလဵဝ်ယဝ်ႉ။ ทีนี้ผู้ที่จะมาเอาอัตตาหรือความเห็นผิดว่าเป็นเราเป็นตัวเป็นตนออกนั้น มีใครล่ะ ก็มีอนัตตา คือความเห็นถูกต้องตามความเป็นจริงนั่นเอง เมื่อเราพิจารณาเข้าไปเห็นถูกต้องตามความเป็นจริงแล้ว อัตตาอันเป็นต้นเหตุแห่งความทุกข์ความเกิดแก่เจ็บตายนั้นก็จะดับลงไปทันที เมื่อเราเห็นอนัตตา อันตัวความเห็นอนัตตานั้น หรือตัวสัมมาทิฏฐินั้น มันจะเกิดขึ้นได้อย่างไร มันจะเกิดขึ้นได้ก็ด้วยการเอาปัญญาของเรานี่แหละ เข้าไปค้นคิดพิจารณา เมื่อเราหลับตาเนื้อลงไป เปิดตาใจคือตาปัญญาขึ้นมา มองเข้าไปในรูปนามกายใจของเรา เราก็จะเห็นความจริง อย่างเช่นความเจ็บเกิดขึ้น เมื่อความเจ็บเกิดขึ้น สมมุติว่ามันเกิดที่ขา ขาเจ็บ เมื่อมันเจ็บเกิดขึ้นแล้ว เราก็พิจารณาลงไปว่า อันความเจ็บหรือขาเจ็บอะไรต่างๆ นี้ ขานี่เป็นอัตตา เป็นบัญญัติ ความเจ็บนี่เป็นธรรม อันความเจ็บที่เกิดขึ้นมานั้น เราบังคับบัญชาไม่ได้ มันเป็นอนัตตา มันไม่ใช่ของเรา เมื่อเราเห็นว่ามันเป็นอนัตตา ไม่ใช่ของเราอย่างนั้นแล้ว นั่นเราเห็นถูกต้อง เมื่อเห็นถูกต้องแล้ว อัตตาก็จะดับไปเนาะ ความเจ็บ ความร้อน ความหนาวเนาะ ความทุกข์ทรมานทั้งหลายนั้น มันเป็นอนัตตา บังคับบัญชาไม่ได้ เมื่อเราเห็นตามความเป็นจริงอย่างนี้ ความเป็นอัตตาที่เป็นต้นเหตุแห่งทุกข์ทั้งหลายก็จะดับไป ပေႃးဝႃႈ ၶဵတ်ႇလိူင်ၼႆႉ လပ်းပႆယဝ်ႉၼႆ ၸိုဝ်ႈမၼ်းတေလႆႈဝႃႈႁိုဝ်လႃႇၼႆ ၸိုဝ်ႈဝႃႈ ၵိလေႇသၼိရေႃးထၼႆႉ။ ၵိလေႇသၼိရေႃးထၼႆႉဝႃႈ တီႈဢၼ် ဢတ်ႉတ တိတ်ႉထိ ဝိၸိၵိတ်ႉသႃႇ ဢွၼ်ႁူဝ်ၼၼ်ႉၼႃႇ ၵိလေႇသႃႇတြႃး 10 တူဝ် ၸိူဝ်းၼႆႉ ႁဵတ်းသၢင်ႈႁၢင်ႈပွင် ႁႂ်ႈမႃးတုၵ်ႉၶၼၼ်ႉ ဢတ်ႉတ တိတ်ႉထိၼႆႉ ပဵၼ်သေႃးတႃႇပၼ်ႇ ဢတ်ႉတ တိတ်ႉထိ ဝိၸိၵိတ်ႉသႃႇ လပ်းမွတ်ႇယဝ်ႉၼႆ။ ပေႃးပဵၼ်သၵတႃႇၵၢမ်ႇၼႃႇ ဢတ်ႉတ တိတ်ႉထိ ဝိၸိၵိတ်ႉသႃႇ လပ်းမွတ်ႇယဝ်ႉ။ ပေႃးပဵၼ်ဢၼႃႇၵၢမ်ႇၵေႃႈ ၵိလေႇသႃႇလူင်ပႅတ်ႇတူဝ်ၼၼ်ႉ လပ်းမွတ်ႇယဵၼ်ႁၢႆပၢႆ ထီႇၼႃႈသွင် ထီႇၼႃႈသွင်ၵိုင်ႇၼိုင်ႈ မႃႇၼၵိုင်ႇၼိုင်ႈၼႆႉ ပၢႆတၢႆၼၼ်ႉၵွၼ်ႇၼႆႉ။ ပေႃးၽႅဝ်ဢရထၽူဝ်ႇၼႃႇၼႆႉ ထီႇၼႃႈလႄႈမႃႇၼ ဢၼ်ၵိုတ်းလႆႈၼိုင်ႈၵိုင်ႇၵိုင်ႇ ၼၼ်ႉၵွႆး မႃးတတ်းပႅတ်ႈ ဢမ်ႇမီးယဝ်ႉ။ ความที่ว่าอัตตาดับนั้น พูดอีกอย่างหนึ่งก็เรียกว่ากิเลสดับนะ กิเลสดับนี่ภาษาบาลีเรียกว่ากิเลสนิโรโธ อันกิเลสที่เป็นต้นเหตุให้เราได้ทุกข์เวียนว่ายตายเกิดนี้ มีอัตตทิฏฐิวิจิกิจฉาสองตัวนี้เป็นหัวหน้า แล้วมีลูกหลานของมันอีกแปดตัวนะ ร่วมกันทำงาน เมื่อยังมีกิเลสอยู่ ก็ย่อมมีทุกข์อยู่ร่ำไป อันตัวกิเลสนั้น มีอัตตทิฏฐินะ วิจิกิจฉาเป็นหัวหน้านะ มีกิเลสตัวที่เป็นอัตตทิฏฐิวิจิกิจฉาเนี่ย มันมีอัตตทิฏฐิและมานะนะ ซึ่งเป็นอัตตาทั้งตัวหยาบและตัวละเอียด ถ้าหากว่าเราทำลายมันลงไปได้ในชั้นต้นนั้น ทำลายกิเลสครั้งแรก หรือกิเลสนิโรธะครั้งแรก ที่เป็นมรรคที่หนึ่ง หรือพระโสดาบันนั้น กิเลสสองตัวจะตายไป คือความเห็นผิดว่าเป็นเรา กับความคิดผิดว่าเป็นเรา เป็นตัวเป็นตน ตาย จากนั้นถ้าเจริญต่อไปอีก กิเลสที่เหลือแปดตัวนั้นจะเหี่ยวแห้งลง ถ้าเจริญขึ้นไปอีกจนได้มรรคที่สาม กิเลสทั้งแปดตัวนั้นจะตายไปอีกหกตัว จะเหลือเพียงแค่สองตัว เหลือมานะ ความถือตัวถือดี กับถีนะ กุกกุจจะหรือถีนะ คือความเกียจคร้าน หงุดหงิดงุ่นง่านรำคาญ เมื่อเจริญต่อไปอีก มรรคที่สี่เกิดขึ้นแล้ว กิเลสสองตัวนี้ก็จะตายดับไป เมื่อตายดับไปหมดทั้ง 10 ตัว อันนี้เรียกว่ากิเลสนิโรธะ กิเลสดับเย็น เมื่อกิเลสดับเย็นแล้ว สิ่งที่เป็นต้นเหตุแห่งความทุกข์ ความเกิดแก่เจ็บตายดับไปหมดแล้ว ก็จะได้ถึงสุขโดยสมบูรณ์ ဢၼတ်ႉတတြႃးၼၼ်ႉၼႃႇ မၼ်းမီးလၢႆတူဝ်ၼႃႇၼႆႉ။ ဢၼတ်ႉတၼႆႉ မီးႁႃႈတူဝ်ၼႃႇ။ ၼႂ်းတြႃးဢၼတ်ႉတႁႃႈတူဝ်ၼႆႉ တူဝ်လႂ်ၵေႃႈယဝ်ႉမိူၼ်ၵၼ်ၼႃႇ၊ ဢဝ်တူဝ်လႂ်ၵေႃႈပဵၼ်တူဝ်ၼၼ်ႉဝႆႉၼႃႇ၊ ပဵၼ်ဢေႇၵေႃးထမ္မေႃး လဵၵ်ႉလဵၵ်ႉၼႃႇ။ ၼိုင်ႈၼႆႉ သုၺ်ႇတၼႆႉ သုၺ်ႇဢတ်ႉတ သုၺ်ႇဢၼ်ဝၢင်းပဝ်ႇ ဢတ်ႉတၵဝ် ၵဝ်ဢၼ်ဝႃႈ ၸိူင်ႉဝႃႈမီး ၸၢင်ႈဢဝ်ၵႃႈလႂ်မႃးႁဵတ်းၼႆၼႃႇ၊ ႁႃတူၺ်းလီလီၼႃႇ။ ၸဵပ်းၸဵပ်းၼၼ်ႉၼႆႉ ပဵၼ်ၵဝ်ႁႃႉၼႆ ႁႃတူၺ်းလီလီၼႃႇ။ ၸၢင်ႈသင်ႁဵတ်း မီးၸဵပ်းသၽႃႇဝ သၽေႃးပရမတ်ႉဝႆႉၼႆ။ မႆႈမႆႈၼၼ်ႉ ပဵၼ်ၽႂ် ပဵၼ်ၵဝ်ႁႃႉၼႆ မၼ်းဝႃႈ မၼ်းမႆႈၸႂ်ႈၵဝ် ၵဝ်မႆႈၼႆ။ ပေႃးဝႃႈမၼ်းၸႂ်ႈၵဝ်မႆႈ ယႃႇပေမႆႈၼႆၵေႃႈ မၼ်းၵေႃႈဢမ်ႇမႆႈၼႃႇ။ မၼ်းၸႂ်ႈၵဝ်ၸဵပ်း ယႃႇပေၸဵပ်းၼႆၵေႃႈ မၼ်းၵေႃႈဢမ်ႇၸဵပ်း။ ဢေႃႈ ဢၼ်ၸႂ်ႈၶွင်ၵဝ်ၼႆႉ ၼႆႉပဵၼ်သုၺ်ႇၺတႃႇ သုၺ်ႇၺပဝ်ႇ ၵဝ်ဢမ်ႇမီးၼႆ။ ၼႆႉဢၼ်ၼိုင်ႈၼႆႉ ဢၼတ်ႉတၵၼ်ၼႆႉ ဢၼၼႃႇ ဢတ်ႉတ ဢတ်ႉတၼႃႇၵဝ် ဢၼ ဢမ်ႇၸႂ်ႈၼႆႉ ၼႆႉဢမ်ႇၸႂ်ႈၵဝ်ၼႆႉ ဢၼ်ဢမ်ႇမီးၵဝ်ၼႆႉ ဢၼ်ဢမ်ႇၸႂ်ႈၵဝ်ၼႆႉ ပိူင်ပႅၵ်ႇၵၼ်သင်ၼႆႉ။ တၢင်းၼႆႉႁႃႉ ဢသႃႇရၵတ်ႉထေၼၼႃႇ ဢသႃႇရၵတ်ႉထေၼၼႆႉ ဢမ်ႇမီးလွၼ်ႉၵႅၼ်ႇ မိူၼ်ၼင်ႇတူၼ်ႈၵူၺ်ႈၼႃႇ ဢမ်ႇမီးလွၼ်ႉ ဢမ်ႇမီးၵႅၼ်ႇ ဢမ်ႇမီးတီႈမၼ်ႈတီႈၵိုမ်းၶိုင်ၶမ်ႉသင်ၼႆႉ ဢသႃႇရၵတ်ႉထေၼ။ ရိတ်ႉတၼႆႉႁႃႉ ၼႆႉ ပဵၼ်မူၵ်ႇပွင်ႇပဵဝ်ဝႆႉဢၼ်ၼႆႉၼႃႇ ပေႃးဢဝ်သႂ်ႇတၢင်းၼိူဝ် တွၼ်ႈလူင်းသႂ်ႇလႆႈလူး ဢဝ်ၼမ်ႉထွၵ်ႇသႂ်ႇတၢင်းၼိူဝ်လူင်း ဢဝ်ပွင်ႇတၢင်းတႂ်ႈၼႃႇ ဢဝ်ၶဝ်ႈၽၵ်းယဵတ်ႈသႂ်ႇတၢင်းၼိူဝ်လူင်း ၵႂႃႇဢွၵ်ႇတၢင်းတႂ်ႈၼႆႉ ပဵၼ်မူၵ်ႇပွင်ႇပဵဝ်ဝႆႉၼႆႉ ၼႆႉၵေႃႈ ရိတ်ႉတ ဢတ်ႉတၼၼ်ႉၵေႃႈ ဢၼတ်ႉတၼၼ်ႉၵေႃႈ ပရတေႃးၼႆႉ ပဵၼ်မိူၼ်ၼင်ႇပိူၼ်ႈ ၵူၼ်းၼွၵ်ႈၽႃႉပႃႈမိူင်းၼႆႉ ၼွၵ်ႈမိူင်းမၢၼ်ႈၼွၵ်ႈမိူင်းၶဝ်ၼၼ်ႉ ၶဝ်ဢမ်ႇႁူႉၸၵ်းၵၼ်ဢိၵ်ႇၵေႃႉၼၼ်ႉ မိူၼ်ၼင်ႇၼၼ်ၼႆႉ တႃႇပိုင်ႈဢိင်ဢႃးၵူဝ်းဢႃးသႂ်မၼ်းလႄႈၼႆႉ မီးၼႆႉ။ ၼႂ်းတြႃးႁႃႈတူဝ်ၼႆႉ ႁဝ်းဢဝ်ဢၼ်လႂ်ႁဵတ်းၼႆၵေႃႈ ၵႂႃႇၵွႆႈဢတ်ႉတသဵင်ႈသဵင်ႈ။ ทีนี้ ธรรมที่เรียกว่า สุญญตา สุญญะ แปลว่าเป็นศูนย์นะ ไม่มีอัตตานะ สุญญะอัตตา คือความไม่มีอัตตา อันนี้อันหนึ่ง อนัตตา อันนี้ก็อีกอันหนึ่งนะ อนัตตามาจากอนะบวกอัตตา ก็แปลว่าไม่มีตัวตนนะ ไม่ใช่ตัวตนนั่นเอง สุญญตาก็ไม่มีตัวตน อสารกัตเถนะ ไม่มีสาระแก่นสาร นี่อันที่สาม ลิกตะ แปลว่ากลวง กลวงเหมือนท่อ เราเอาของอะไรใส่ลงไปในท่อ มันจะไม่ติดอยู่ในท่ามกลาง ใส่ทางข้างบนมันก็ไหลออกข้างล่าง ถ้ากลับข้างล่างขึ้นมาใส่ข้างล่าง มันก็ไหลออกมาอีกข้างหนึ่งอย่างนี้ อันนี้คือกลวง พระโต พระโตแปลว่าเอาเป็นที่พึ่งไม่ได้ เหมือนคนที่อยู่ไกลๆ อยู่เมืองอเมริกานู่นน่ะ รู้ว่าเขาอยู่เมืองอเมริกาชื่อนั้นชื่อนี้ แต่เอามาเป็นที่พึ่งไม่ได้อย่างนี้ นี่คือพระโต เพราะฉะนั้นในความหมายของอนัตตานั้น ถ้าเราเห็นชัดตัวไหนก็ตาม มันก็จะเป็นอันเดียวกันหมด ที่เรียกว่าเอโกธัมโม เป็นธรรมหนึ่งเดียว ธรรมทั้งห้าอย่างคืออนัตตา สุญญตา อสารกัตเถนะ ลิกตะ พระโต ห้าอย่างเนี้ย เป็นอันเดียวกัน รู้อันใดก็เหมือนกันหมด เนาะ นี่เมื่อมันเห็นเป็นอนัตตาอย่างนี้แล้ว อัตตาก็จะดับไป อัตตาอันเป็นต้นเหตุแห่งทุกข์ก็จะดับไป ဢၼတ်ႉတၼႃႇ မၼ်းပဵၼ်ႁဵတ်ႇသင်လႃႇၼႆ ပဵၼ်ႁဵတ်ႇ ဢၼ်ဢတ်ႉတၼႆႉ ပဵၼ်ႁဵတ်ႇၵိူတ်ႇၵႄႇၸဵပ်းတၢႆ တုၵ်ႉၶသဵတ်ႈၸႃႇ။ ဢၼတ်ႉတသမ်ႉ ပဵၼ်ႁဵတ်ႇသင်လႃႇၼႃႇ ပဵၼ်ႁဵတ်ႇဢၼ်ဢမ်ႇလႆႈၵိူတ်ႇ လႆႈၵႄႇ လႆႈၸဵပ်း လႆႈတၢႆ ၼိရေႃးထသဵတ်ႈၸႃႇၼႃႇ။ ၼႂ်းတြႃးသွင်တူဝ်ၼၼ်ႉ ႁဝ်းၶႂ်ႈယူႇၽၢႆႇလႂ်ၼႆ ၵႃႈပူၼ်ႉဝၼ်းၵဝ်ႇ ၵဝ်ႇလင်မႃးၼၼ်ႉ တေႃႇထိုင်ဝၼ်းလဵဝ်ၼႆႉၼႃႇ ႁဝ်းယူႇမႃးၽၢႆႇဢတ်ႉတ ယူႇမႃးၽၢႆႇဢတ်ႉတၼႆႉ တၢႆတၢႆၵိူတ်ႇၵိူတ်ႇၼႆႉ ၵွၵ်းႁူဝ်ႁဝ်းၼႆႉ လုၵ်ႈၵွၵ်းႁူဝ်ၼႆႉ သင်ဝႃႈဢဝ်ၶပ်ႉၵၼ်ၶိုၼ်ႈ ယင်းသုင်ႇၸႂ်လွႆလူင်ဝူၺ်ႇယူႇၼႃႇ လူးၵွၼ်ႇၼႆႉ ပေႃးဢမ်ႇပဵၼ်လိၼ် ပဵၼ်ၽၢင်ႉပႆၸွမ်းၼႃႇၼႃႇ ၾႆးမႆႈပႆၸွမ်းၼၼ်ႉၼႃႇ ႁႂ်ႈမၼ်းပဵၼ်လုၵ်ႈပဵၼ်ၵွင်ဝႃႈၼႆ ယင်းသုင်ႇႁႂ်ႈလွႆမႅင်း ဝူၺ်ႇပုင်ႇလႃႇၼႆႉ သၢမ်ယူႇၸႃႉၼႃႇၼႃႇ ၼႃႇဝူၺ်ႇပုင်ႇလႃႇဝႃႈၼၼ်ႉ ယင်းသုင်ႇႁႂ်ႈၼႃႇၼႆႉ လုၵ်ႈၵွၵ်းႁူဝ်လႃႇလႃႇၼႃႇ ၼိူဝ်ႉၼင်ၸဝ်ႈၵဝ်ႇၼၼ်ႉၼႆၵေႃႈ မိူၼ်ၼင်ႇၵဝ်ႇ သင်ၸိူဝ်ႉဝႃႈ ၾႆးဢမ်ႇၵိၼ်ပႅတ်ႈသေလႄႈ ဢမ်ႇပဵၼ်မႄႈဢေႃးၸႃႇပုၼ်ႈၽွၼ်းလိၼ်ၵႂႃႇႁႂ်ႈၼႆၵေႃႈ ပဵၼ်ၸိူင်ႉၵွင်ဝႆႉၸိူင်ႉၼၼ်ၼင်ႇၵဝ်ႇၼႆ။ ၵိူတ်ႇတၢႆ ၵိူတ်ႇတၢႆမႃးၼႆႉ ၼင်လိၼ်မိူင်းၼႆႉ ၼႃႇယွၼ်ႉ ဢတ်ႉတၼႆႉလႄႈ လၢတ်ႈဢမ်ႇလႆႈ ၶႆႈဢမ်ႇသဵင်ႈယဝ်ႉၼႆ။ ၵွပ်ႈပိူဝ်ႈဢတ်ႉတလႄႈ ၵိူတ်ႇတၢႆ ၵိူတ်ႇတၢႆ ပဵၼ်ၼင်လိၼ်မိူင်းမႃးၼႆ တေႃႇထိုင်ဝၼ်းမိူဝ်ႈၼႆႉၼႆႉ ပေႃးဝႃႈဢမ်ႇပႆႇပွင်ႇၸႂ် ဢၼတ်ႉတသၽေႃး ပႆႇမေႃဢဝ်ပႅတ်ႈ ဢတ်ႉတသၽေႃးၼႆႉ ပဵၼ်ၼႆၸိုင် တၵ်းတေလႆႈၵိူတ်ႇတၢႆ ၵိူတ်ႇတၢႆ ၸိူင်ႉဢၼ်ပူၼ်ႉမႃး ၸၢတ်ႈၼိုင်ႈ ၸၢတ်ႈၼိုင်ႈ ဢၼ်ပူၼ်ႉမႃးတၢင်းလင်ၼၼ်ႉယူႇ။ เมื่อเราทราบชัดว่าอนัตตา ความเห็นถูกต้องว่าไม่มีตัวตนเราเขานี้เกิดขึ้นแล้ว มันจะเป็นตัวที่ไปทำลายอัตตาความเห็นผิดเนาะ อันตัวอัตตาความเห็นผิด ซึ่งเป็นตัวต้นเหตุแห่งความเกิดแก่เจ็บตายนี้นะ ถ้าหากว่ายังเอามันออกไม่ได้ตราบใด ความเกิดแก่เจ็บตายนี้ก็จะมีอยู่ร่ำไปนะ ดังนั้นเมื่อที่เราปรารถนาที่จะพ้นจากความเกิดแก่เจ็บตายไปให้ได้ เราก็ต้องเพียรพยายามเจริญการค้นหาอนัตตานั่นเอง ซึ่งว่าอีกอย่างหนึ่งก็คือการเข้าไปทำลายอัตตาให้มันหมดสิ้นไปนั่นเอง อันนี้ มันจึงเป็นเหตุผลที่สำคัญนะ ที่พวกเราทั้งหลายจะได้จดจำ เพื่อจะนำไปสู่การปฏิบัติต่อไป ပေႃးၵူဝ်တၢႆၵေႃႈ ယႃႇပေၵူဝ်တၢႆၼၼ်ႉၼႃႇ၊ ၵူဝ်လႅၼ်ႈလူၺ်ႈၵူဝ်ဢတ်ႉတၼႃႇ။ ၵူဝ်တၢႆထၢင်ႇလႂ်ၵေႃႈ တေလႆႈတၢႆဢဝ်တိၵ်းတိၵ်းဢႃႈ၊ ပေႃးဝႃႈဢမ်ႇဢဝ်ပဵၼ်ဢတ်ႉတၼၼ်ႉၼႃႇ ယႃႇပေၵူဝ်တၢႆၼၼ်ႉ ႁႂ်ႈၵူဝ်ဢတ်ႉတၼႆႉ။ ဢပႃႇယသီႇပုင်ႇ မီးၼရူၵ်ႈႁေ ဢသုရိၵႆႇႁေ ပိတ်ႉတႃႇႁေ တိရိတ်ႉသၢၼ်ႇႁေ ဢပႃႇယသီႇပုင်ႇ မီးၼၼ်ႉၵေႃႈ ယႃႇပေယွၼ်းပူၼ်ႉ။ ၸမ်မႄႈဢၵုသူဝ်ႇတြႃး 12 ဢၼ်ၼႆႉလႄႈ တင်းၶိူင်ႈယိပ်းၶိူင်ႈမိုဝ်းမၼ်း တုၸရိတ်ႉတ 10 ပိူင်ၼၼ်ႉ ပေႃးဝႄႈငိူင်ႉဝႄႈလွတ်ႈၼၼ်ႉၼႆၸိုင် တီႈဢပႃႇယသီႇပုင်ႇ မီးယွၼ်းၵႂႃႇၵေႃႈ ဢမ်ႇလႆႈၵႂႃႇၼႆ။ ၵမ်းၼႆႉ ၵိူတ်ႇၵႄႇၸဵပ်းတၢႆၼႆႉ ပေႃးဢဝ်ဢတ်ႉတပႅတ်ႈယဝ်ႉၼႆၵေႃႈ ယွၼ်းႁႂ်ႈလႆႈၵိူတ်ႇၵႄႇၸဵပ်းတၢႆၶႃႈၼႆၵေႃႈ ဢမ်ႇလႆႈၵိူတ်ႇၵႄႇၸဵပ်းတၢႆ။ ပေႃးဝႃႈဢမ်ႇဢဝ်ပႅတ်ႈဢတ်ႉတၼၼ်ႉ ပေႃးၼႆၸိုင် ၵိူတ်ႇၵႄႇၸဵပ်းတၢႆၼႆႉ ၵူဝ်ထၢင်ႇလႂ် ၵူဝ်တႄႉ တေလႆႈတၢႆဢဝ်တိၵ်းတိၵ်းယဝ်ႉ။ หลวงพ่อบอกว่า ขอจงอย่ากลัวความตายนะ ให้กลัวอัตตาอันเป็นต้นเหตุแห่งความตายนั่นเองเนาะ เพราะตัวความตายนั่นน่ะ ยังไงยังไงก็ต้องตาย แต่ว่าตัวอัตตาที่จะทำให้เกิดความตายนั่นน่ะ ทำยังไงจะเอามันออกให้ได้เนาะ อันนี้ต้องคิดอย่างนั้น ทีนี้มาถึงอบายภูมิ คือความไปเกิดเป็นสัตว์นรก เปรต อสุรกาย สัตว์เดรัจฉานทั้งหลายเหล่านั้น ก็ไม่ต้องกลัว ทำไมถึงไม่ต้องกลัว เพราะว่าถ้าหากว่าเรามาทำกรรม ทำการกระทำที่เว้นจากบาปอกุศลทั้ง 12 อย่างแล้ว เมื่อเราเว้นไม่ทำบาปอกุศลทั้ง 12 อย่าง ความที่จะได้ไปเกิดในอบายทั้งสี่นั้น มันย่อมเกิดไม่ได้ เพราะเราไม่ทำเหตุมันอย่างนี้ และไอ้ตัวความที่เราไม่ทำเหตุอกุศลทั้งปวงนั้น ก็คือการไม่ทำตามอัตตา คือทำลายอัตตาทิ้งนั่นเอง ပေႃးဢဝ်ဢတ်ႉတဢွၵ်ႇယဝ်ႉ မၼ်းတေပဵၼ်သင်ၵူၺ်းလႃႇၼႆ။ ဢတ်ႉတလႄႈ ဢၼတ်ႉတၼႆႉ ပဵၼ်တြႃးသၢၼ်ၶတ်းၵၼ် ပဵၼ်ဢၼတ်ႉတ။ ဢၼတ်ႉတၼၼ်ႉ ပဵၼ်သင် ပဵၼ်ၼိပ်ႉပၢၼ်ႇဝႆႉၵေႃႈၼၼ်ႉၼႃႇ။ ဢတ်ႉတၼၼ်ႉ ပဵၼ်သင်ၼႃႇ မၼ်းပဵၼ်ပိင်ႇၺႃႇဝႆႉၼႃႇ။ ပေႃးပိင်ႇၺႃႇဢွၵ်ႇပႅတ်ႈယဝ်ႉ မၼ်းၵိုတ်းသင်ၼႃႇ ၵိုတ်းပရမၢတ်ႈ ၸဵပ်းၸဵပ်းၵူၺ်းဢႃႈ။ ၸဵပ်းၸဵပ်းၼၼ်ႉ မၼ်းပဵၼ်ဢၼတ်ႉတ သၽေႃး ဢမ်ႇၸႂ်ႈၶွင်ၵဝ်ၼႃႇ။ ပေႃးဢွၵ်ႇပႅတ်ႈပိင်ႇၺႃႇ မၼ်းၵိုတ်းဢၼတ်ႉတ ၵိုတ်းပရမၢတ်ႈ ၸဵပ်းၸဵပ်းၵူၺ်း။ ၵမ်းၼႆႉ ဢဝ်ဢွၵ်ႇပႅတ်ႈ ပုၵ်ႉၵူဝ်ႇၵဝ် မႂ်းယိင်းၸၢႆး ပုၵ်ႉၵူဝ်ႇသတ်ႉတဝႃႇၼႆႉ ၵိုတ်းသင်ဢႃႈ ၵိုတ်းပရမၢတ်ႈၵူၺ်းဢေႃႈၼႃႇ။ ၵိုတ်းလႆႈသဵတ်ႈၸႃႇ ၵိုတ်းလႆႈပိင်ႇၺႃႇ ပိင်ႇၺႃႇဢွၵ်ႇပႅတ်ႈ ပိင်ႇၺႃႇပႅတ်ႈ ၵိုတ်းလႆႈသဵတ်ႈၸႃႇ သဵတ်ႈၸႃႇၼၼ်ႉ ၸိုဝ်ႈတႄႉၸႂ်တႄႉ မီးဢၼ်ၸဵပ်းၵူၺ်း ၶႃၵေႃႈမီး တိၼ်ၵေႃႈမီး မိုဝ်းၵေႃႈမီး မီးၸဵပ်းၸဵပ်းၵူၺ်း။ ပေႃးဢဝ်ပႅတ်ႈလႆႈၸဵပ်းၸဵပ်း ၸဵပ်းၸဵပ်း ဢဝ်ပႅတ်ႈၶႃ ပႅတ်ႈတိၼ် ပႅတ်ႈမိုဝ်းယဝ်ႉ ၸဵပ်းၼၼ်ႉ ၸၢင်ႈၵႂႃႇၸဵပ်းၵႃႈလႂ်ယဝ်ႉၼႆ ပွင်ႇၸႅင်ႈလႅင်းၸႂ်ၼၼ်ႉၼႆႉ ၶတ်းၸႂ်ဢဝ်ပႅတ်ႈပိင်ႇၺႃႇ ပႅတ်ႈတႄႉၵူၺ်းၼႆ တေပဵၼ်ပရမတ်ႉထၵႂႃႇ။ ပရမတ်ႉဢၼ်ဝႃႈၼၼ်ႉ မၼ်းမီးဝႆႉ သင်ႇၶတထၢတ်ႈပရမတ်ႉဢၼ်ၼၼ်ႉ ဢသင်ႇၶတထၢတ်ႈပရမတ်ႉဢၼ်ၼိုင်ႈ။ သင်ႇၶတထၢတ်ႈပရမတ်ႉ ဢၼ်ႁဵတ်းသၢင်ႈႁၢင်ႈပွင် ၸဵပ်းၵႅၼ်ႇတူင်ႉတူၼ်ႈၼႆႉသၼ်ႇၼႆႉ မၼ်းဢိင်ပိုင်ႈဢတ်ႉတလႄႈပဵၼ်မႃးၼႃႇ။ ဢသင်ႇၶတထၢတ်ႈပရမတ်ႉၼႃႇ ၸဵပ်းၵႅၼ်ႇတူင်ႉတူၼ်ႈၼႆႉသၼ်ႇၼႆႉ မၼ်းႁဵတ်းဢဝ်ၼင်ႇဝႃႈ ၸူဝ်ႈမွင်းၵေႃႈယဝ်ႉ ယိင်ႈသေသေၼၼ်ႉ မၼ်းဢိင်ပိုင်ႈၼႆႉ ဢိင်ပိုင်ႈဢၼတ်ႉတလႄႈပဵၼ်မႃး။ ทีนี้ความเห็นอนัตตากับความเข้าถึงนิพพานนั่นน่ะเป็นอันเดียวกัน เมื่อไหร่เห็นอนัตตาก็จะเข้าถึงนิพพานนะครับ ทีนี้อนัตตากับอัตตาเนี่ยมันเป็นคู่ปรับกันอยู่นะครับ ถ้าเห็นเป็นอนัตตานะก็ไม่เห็นอัตตา อนัตตากับนิพพานเป็นอันเดียวกัน นิพพานนั้นแปลว่าความหมดทุกข์นะฮะ นิพพานนั้นมันมีความคู่กับบัญญัตินะ ความปรุงแต่ง ความสมมุตินะ ยกขึ้นมานะ บัญญัติ นิพพานกับสัจจะหรือความจริงนั้นเป็นอันเดียวกัน ตัวสัจจะความจริงนั่นน่ะ มันคู่กับบุคคลนะ บุคคล คือเห็นเป็นบุคคล เป็นสัตว์บุคคลตัวตนเราเขานะ ไม่เห็นตามความมันเป็นจริง อสังขตะ แปลว่าปรุงแต่ง ไม่ปรุงแต่ง ความถึงนิพพาน ความถึงอนัตตานั้นน่ะ มันไม่ปรุงแต่ง มันไม่ปรุงแต่งก่อสร้างอะไรขึ้นมาอีก แต่ถ้ามันเป็นอัตตาแล้ว มันจะสังขาร มันจะปรุงแต่งก่อสร้างเป็นเรื่องเป็นราวต่างๆขึ้นมา มันเป็นธรรมที่ตรงกันข้ามกันอย่างนี้ ระหว่างอัตตากับอนัตตา ဢၼတ်ႉတၼႆႉ သမ်ႇမႃႇတိတ်ႉထိ ပဵၼ်သမ်ႇမႃႇတိတ်ႉထိဝႃႈၼႆၼႆႉ။ ၵုသလႃႇ ဢိဝၸ သိတ်ႉထိဝ ႁူၼ်တိ ၼႆႉ တီႈၼႂ်းၵုသူဝ်ႇ ဢၼ်ဢမ်ႇမီးဢပျတ်ႈတၢင်းၽိတ်းသင်ၼၼ်ႉၵေႃႈ မၼ်းၵေႃႈ ဢွၼ်ႁူဝ်ၼၢမ်းၼႃႈ ၵႂႃႇဢွၼ်တၢင်း ဢွၼ်ႁူဝ်ၼၢမ်းၼႃႈ သေ ႁဵတ်းသၢင်ႈႁၢင်ႈပွင် ဢဝ်ၵိူတ်ႇၶိုၼ်ႈမႃးလႆႈယူႇၼႆႉ။ ဢၼ်ပဵၼ်ၵုသူဝ်ႇ ဢမ်ႇမီးတၢင်းၽိတ်းသင်ၼၼ်ႉ ပဵၼ်သင် ၵုသူဝ်ႇဢမ်ႇမီးဢတ်ႉတၼႃႇ ၵုသူဝ်ႇဢမ်ႇမီးဢတ်ႉတၼႃႇ။ သေႃးတႃႇပတိမၵုသူဝ်ႇၼႆႉ ဢတ်ႉတဢမ်ႇမီး သၵတႃႇမိၵုသူဝ်ႇ ဢတ်ႉတဢမ်ႇမီးၼႃႇ။ ဢၼႃႇၵႃႇမိၵုသူဝ်ႇၼႆႉ ၵိလေႇသႃႇပႅတ်ႇတူဝ်ၼႆႉ ၵိုတ်းသွင်ၵိုင်ႇဝႆႉၼႃႇ။ ဢရႁတ်ႉတမၵုသူဝ်ႇၼႆႉ ၵိလေႇသႃႇသွင်ၵိုင်ႇဝႆႉ ၵွႆတႅပ်းတႅပ်း တီႈဢမ်ႇမီးသင်ယဝ်ႉၼႆၸိုင် ပေႃးဝႃႈဢမ်ႇမီးသင်ယဝ်ႉၼႆၸိုင် ဢၼ်ဢတ်ႉတဢွၼ်ႁူဝ်ၼၢမ်းၼႃႈၶဝ်လႄႈ ၵိလေႇသႃႇတြႃး 10 ပႃးၼၼ်ႉ တၢႆမူတ်းယဝ်ႉၼႆ ၶဝ်တေၵႂႃႇတႄႇၵႃႈလႂ်ၼႆ ဢမ်ႇၸၢင်ႈတႄႇၵႃႈလႂ်ၼႆယဝ်ႉ။ ဢမ်ႇၸၢင်ႈၵႂႃႇၵိူတ်ႇယူႇၵႃႈလႂ် ဢမ်ႇၸၢင်ႈၵႂႃႇထဝ်ႈၵႃႈလႂ် ဢမ်ႇၸၢင်ႈၵႂႃႇတၢႆယူႇၵႃႈတီႈလႂ်ယဝ်ႉ။ เพราะฉะนั้นในความที่มันมีความเห็นเป็นอนัตตานั้น มันจะเกิดขึ้นได้อย่างไร มันเกิดขึ้นได้จากการทำกุศลนะฮะ ทำความดีคือการมาเจริญปัญญานะฮะ พิจารณาเข้าไปนะฮะ ความที่มันเกิดอัตตาขึ้นมานั้นเพราะอะไร เพราะการเจริญบาปอกุศลต่างๆ แล้วมันจึงเกิดเป็นอัตตาขึ้นมานะ มีความเป็นตัวเป็นตน เห็นผิดขึ้นมาอย่างนั้นนะ มันเป็นธรรมที่คู่กัน สัมมาทิฏฐินะ คือความเห็นเป็นอนัตตานะ มันเป็นธรรมฝ่ายกุศล ฝ่ายความดี อัตตา ความเห็นผิด มิจฉาทิฏฐินั่นแหละ เป็นธรรมฝ่ายอกุศล ฝ่ายที่ทำบาปต่างๆ ขึ้นมา มันตรงกันข้ามกันอย่างนั้น เพราะฉะนั้นถ้าเรามีการกระทำที่เป็นบาปอกุศล นั่นก็เป็นเรื่องของอัตตา เป็นเหตุให้ต้องทุกข์ ต้องเกิดแก่เจ็บตายอยู่ร่ำไป ถ้าเราทำบุญทำกุศล คือเห็นเป็นอนัตตาแล้วก็ไม่ทำบาป มีแต่ทำบุญ อันนี้ก็จึงเป็นธรรมที่คู่กันอย่างนี้ ႁဝ်းႁဵတ်းတႃႇၼၵုသူဝ်ႇ ၼႆႉၼေႃႈ ၵုသူဝ်ႇၼႆႉ ယင်းမီးတၢင်းၽိတ်းႁိုဝ်ၼႆ မီးပႃးမႃး ဢတ်ႉတ မီးၵုသူဝ်ႇ မီးတၢင်းၽိတ်း ဢတ်ႉတဢဝ်ၽိတ်းၼႆႉ ပေႃးဢတ်ႉတဢဝ်ၽိတ်း တေလႆႈတၢႆပဵၼ်ၵၼ်လႂ်လႃႇၼႆ တေတၢႆပဵၼ်ၵူၼ်း တေပဵၼ်ၽီၼႆႉ ႁဵတ်းသီႇလၵုသူဝ်ႇၼႆႉ ၸွင်ႇမီးဢတ်ႉတၼႆႉ ဢတ်ႉတဢွၼ်ႁူဝ်ၼၢမ်းၼႃႈ ႁဵတ်းသၢင်ႈႁၢင်ႈပွင်မႃး သီႇလၵုသူဝ်ႇၼၼ်ႉၼႆႉ ဢတ်ႉတမီးယူႇၼႆႉ တေလႆႈတၢႆပဵၼ်ၵူၼ်းၼႆႉ ပဵၼ်ၽီ။ ၵမ်းၼႆႉ ႁဵတ်းသမထၵုသူဝ်ႇ သမထၵုသူဝ်ႇ ၸွင်ႇမၼ်းမီးဢပျတ်ႈႁိုဝ်ၼႆ ဢတ်ႉတသမ်ႉဢွၼ်ႁူဝ်ၼၢမ်းၼႃႈ ငဝ်ႈတီႈဝိရႃႇယသေႉလူင် မိူဝ်းမီးယူႇမိူင်းသၢင်ၽူင် ၸုတ်ႈပုၼ်ႉၼႆၵေႃႈ ပေႃးၵမ်ႇၽႃႇပွင်းမၼ်း 84,000 ၵမ်ႇၽႃႇတဵမ်မၼ်း မၼ်းတေလႆႈၶိုၼ်ႈမႃးပဵၼ်ၽီပဵၼ်ၵူၼ်း ပဵၼ်မူပဵၼ်မၢဝ်ႇ ၸိူင်ႉႁဝ်းၼႆႉၵႃႈၼႆႉ ဢတ်ႉတၼႆႉ ဢတ်ႉတၼႆႉ မၼ်းမီးတၢင်းၽိတ်းယူႇလႄႈ တႃႇတေဢဝ် ပုတ်းပႆပုတ်းလႆႈ ၶၢႆႉထွၵ်ႇတႅၼ်းၵၼ် ၵိူတ်ႇတၢႆ ၵိူတ်ႇတၢႆၼႆႉ မၼ်းႁဵတ်းသၢင်ႈႁၢင်ႈပွင်ပၼ်ၼႆႉ ၸင်ႇဝႃႈမၼ်းမီးတၢင်းၽိတ်းယႂ်ႇၼမ်ၼႃႇ ႁဵတ်းပိူၼ်ႈ။ ทีนี้ในการทำกุศลความดีนั้น ถ้ามันมีความเห็นผิดว่าเป็นเราประกอบไปด้วยนั่นน่ะ มันก็เป็นการทำกุศลที่ยังพาให้ไปผิดอยู่ อย่างเช่นการทำทาน การทำทานโดยมีอัตตา มีความเห็นเป็นเราน่ะ มันก็เป็นการทำทานที่พาไปสู่ความผิด คือได้ไปเกิดนะ ได้ไปเกิด การรักษาศีลก็เหมือนกัน เมื่อการรักษาศีลมีอัตตาอยู่ ก็เป็นเหตุให้ไปเกิดอีกนะฮะ ถึงจะเป็นกุศลก็ตาม การทำสมถภาวนานะ การท่องสวดมนต์ บ่นคาถา ไหว้พระอะไรต่างๆ เหล่านั้น มันเป็นกุศลเหมือนกัน แต่ว่าถ้ามันมีอัตตาอยู่ มันก็พาให้ไปผิด คือไปเกิดเป็นพรหมเนาะ ซึ่งยังจะต้องกลับมาเวียนว่ายตายเกิดอยู่อีก ดังนั้น การเจริญกุศล ให้ทาน รักษาศีล เจริญภาวนาทั้งหลาย ถ้ายังมีความเป็นอัตตาตัวตนอยู่ มันก็พาให้ผิดอยู่ร่ำไป เป็นอย่างนี้ ၸင်ႇဝႃႈ ၵုသူဝ်ႇမီးတၢင်းၽိတ်းၼႆႉ မၼ်းပဵၼ်ၵုသူဝ်ႇ ၽႂ်ၵုသူဝ်ႇ ပႃးၽႃႇႁွမ်ၸွမ်း ဢရတ္တ ႁဵတ်းသင်ၵေႃႈ ဢမ်ႇၸႂ်ႈၵဝ် ဢမ်ႇပႃးၵဝ်ၼႆၼၼ်ႉၼႃႇ။ ၽြႃးရႁၼ်းတႃႇၶဝ်ၼႆႉ ၶဝ်ဢမ်ႇဝႃႈၵဝ်ၼႆ ၽြႃးၶဝ်ဝႃႈ ၵဝ်ၼၼ်ႉၼႃႇ။ ဢၼ်ဝႃႈၼၼ်ႉ ပိၺ်ႇၺႃႇလူင်ၼႃႇ။ ဢၼ်ႁၼ်ထိုင် ပရမတ်ႉထသၽႃႇဝ သၽေႃး ဢမ်ႇၸႂ်ႈၵဝ်ၼၼ်ႉ ၸဝ်ႈႁဝ်းႁၼ်ဝႆႉတီႈၼိုင်ႈ။ ဢၼ်ဝႃႈ မ ပတံ ဢႃႇၼေႇႁိ ဢဝ်မႃးသပိတ်ႈၵဝ်လႄႈ ဢၼ်ဝႃႈၼၼ်ႉ ပဵၼ်ၶွင်ပိၺ်ႇၺႃႇ တႃႇယိပ်းၸိုဝ်ႈၸႂ်ႉၸၢႆႇ။ ၵူၼ်းၵေႃႉၼိုင်ႈၼႆႉ ၵေႃႉၼိုင်ႈ ႁႂ်ႈပေႃးၸၢင်ႈမေႃဢုပ်ႇဢူဝ်း ႁဵတ်းသၢင်ႈႁၢင်ႈပွင် ၼႃႈၵၢၼ်တၢင်းငၢၼ်း တေႃႇၵၼ်ပဵၼ်ၵၢၼ်ၵေႃႈလႆႈ ၼၼ်ႉႁွင်ႉဝႃႈ ပိၺ်ႇၺႃႇၼႆႉ။ ဢၼ်ပဵၼ်တူဝ်ပရမတ်ႉထသၽႃႇ သၽေႃးၼၼ်ႉ သမ်ႉဝႃႈ မ ပတံ ဢႃႇၼေႇႁိ ဢဝ်မႃးသပိတ်ႈၵဝ်လႄႈၼႆႉ ၵဝ်ၼႆႉဢမ်ႇမီးၼႆႉ ပွင်ႇၸႅင်ႈလႅင်းၸႂ်ၼႆႉ။ ႁဝ်းၼႆႉၵေႃႈ တင်းမူတ်းတင်းၽိတ်း ပေႃးမႃးမေႃပွင်ႇသႅင်ႈလႅင်းၸႂ် ၸိူင်ႉၼႆယဝ်ႉၼႆ ၸဵပ်းၸဵပ်း ဢေႃႈ ၸဵပ်းၸဵပ်းၼႆႉ ပဵၼ်ၶႃၸဵပ်း ၶႃၼၢင်းမီး ပေႃးၶႃမီးၼႆၵေႃႈ ၸဵပ်းၵေႃႈမီးဢႃႈၼႃႇ မႃးၸွမ်းၶႃၼႃႇ။ ၸဵပ်းၸဵပ်း ႁူဝ်ၶဝ်ႇၸဵပ်းၼႆႉ ပေႃးႁူဝ်ၶဝ်ႇမီးၵေႃႈ ၸဵပ်းၵေႃႈမီးဢႃႈၼႆ ပဵၼ်ဢၼတ်ႉတဢႃႈၼႆ ႁႂ်ႈမေႃတူၺ်းၸိူင်ႉၼၼ်။ ทีนี้มาถึงกุศล ความดีหรือบุญที่ไม่มีความผิดนั้นเป็นยังไง ก็คือการทำกุศลความดีที่ไม่มีอัตตา ไม่มีความเห็นว่าเป็นเราเป็นตัวเป็นตนประกอบด้วยนะครับ เมื่อทำความดีทั้งทานทั้งศีลทั้งสมถะภาวนาวิปัสสนาภาวนาต่างๆ โดยไม่มีความเห็นเป็นเราประกอบไปด้วยแล้ว มันก็ย่อมไม่พาให้ผิดนะ ไม่พาให้ผิดคือพาให้พ้นจากความเกิดแก่เจ็บตายนั่นเอง ที่เป็นกุศลความดีที่ไม่มีเรานั้นเป็นอย่างไร อย่างเช่นเรานั่งหลับตาพิจารณาเข้าไป มีความเจ็บเกิดขึ้นที่ขา เราว่าขาเจ็บ ขานั้นไม่มี มันเป็นอนัตตา ความเจ็บนั้นเป็นปรมัตถ์ เป็นธรรมชาติ เมื่อเราเห็นว่าขาไม่มีแล้ว ความเจ็บมันก็ไม่มี เพราะว่าเมื่อไม่มีความเป็นเรา ความเจ็บก็ไม่รู้จะไปเกิดกับใคร มันก็หายไป ดับไป อย่างนี้ อันนี้เรียกว่ากุศลที่ไม่มีความผิดนะ คือเห็นเป็นอนัตตานั่นเอง ဢတ်ႉတလူင်ၼႆႉ မၼ်းပဵၼ်ႁိုဝ်ဝႆႉလႃႇၼႆ မၼ်းဢွၼ်ႁူဝ်ၼမ်းၼႃႈ ၶၼ်ႇထႃႇႁႃႈပႃး ပူၵ်းပွင်ၶၼ်ႇထႃႇႁႃႈပႃး ႁႂ်ႈပူၼ်ႉလႆႈၵိူတ်ႇၵႄႇၸဵပ်းတၢႆသေ သေမၼ်းၼႆႉ ပဵၼ်ႁိုဝ်ဝႆႉၼႆၼႃႇ။ မိူၼ်ၼင်ႇၵူၼ်းၵေႃႉၼိုင်ႈၼႃႇ ၵူၼ်းၵေႃႉၼိုင်ႈၼႆႉ မီးငိုၼ်း 125 သတၢင်ႇဢႃႈၼႃႇ မီးငိုၼ်းပႃး 125 သတၢင်ႇဢႃႈ ၵႂႃႇထၢမ်သိုဝ်ႉမၢၵ်ႇပၢဝ်ႉပိူၼ်ႈ မၢၵ်ႇပၢဝ်ႉပိူၼ်ႈ ပိူၼ်ႈသမ်ႉယွၼ်းၼိုင်ႈလုၵ်ႈၼႆႉ ၵႃႈႁိုဝ်ၼႆ လုၵ်ႈၼႆႉ မၼ်းယွၼ်းလုၵ်ႈ 30 သတၢင်ႇၼႃႇ။ ပေႃးတေယႃႉငိုၼ်းမၼ်းၼႆႉ မၼ်းသမ်ႉဢမ်ႇၶႂ်ႈယႃႉငိုၼ်းမၼ်းၼႂ်း 100 ၼၼ်ႉ ဢမ်ႇၶႂ်ႈယႃႉ ဢမ်ႇၶႂ်ႈပၼ်လုပၼ်လႅဝ် ဢတ်ႉတသၽေႃးၼႃႇ မၼ်း ဢၼ်မၼ်းၼႃႈၵၢၼ်တႃငၢၼ်း ဢၼ်ဝႃႈပဵၼ်ၶွင်မၼ်း မၼ်းဢမ်ႇၶႂ်ႈပၼ်လုပၼ်လႅဝ် ပေႃးဢမ်ႇၶႂ်ႈပၼ်လုပၼ်လႅဝ် ယင်းမၼ်း ၸင်ႇၸဵၵ်းသေ ၸဝ်ႈမၢၵ်ႇပၢဝ်ႉ တီႈပေႃးသေ တီႈၸဝ်ႈမၢၵ်ႇပၢဝ်ႉဝႃႈ ၶိုၼ်ႈဢဝ်ၵႂၢႆးလႄႈၼႆႉ ပေႃးၶိုၼ်ႈဢဝ်ၵႂၢႆးမၼ်းၼႆႉ လႆႈ 25 သတၢင်ႇ လႆႈသွင်လုၵ်ႈၼႆႉ မႃးပဵၼ်ၼၼ်ၼႆႉ လေႃးၽလႄႈ တင်းဢတ်ႉတၼၼ်ႉ ၽႃႇႁွမ်ၸွမ်းၵၼ်ၼႆႉ ဢၼ်ဝႃႈၵဝ်တေပဵၼ်ၼၼ်ပဵၼ်ၼႆ တေပဵၼ်ၼၼ်ပဵၼ်ၼႆ တင်းၼႃႈၼၼ်ႉ ဢမ်ႇႁၼ်ထိုင်ၼႃႇ။ လေႃးၽၼၼ်ႉ ၵႆႉၵူဝ်ၵူဝ်ငိုၼ်း မၼ်းယွမ်း 25 သတၢင်ႇဢၼ်ၼႆႉၼႃႇ ၶိုၼ်ႈမၢၵ်ႇဢူၼ်။ ပေႃးၶိုၼ်ႈမၢၵ်ႇဢူၼ်ယဝ်ႉၼႆ ၶိုၼ်ႈၵႂႃႇၽႅဝ်တီႈႁိူဝ်းမၢၵ်ႇဢူၼ်ၼၼ်ႉၼႆႉ ဢဝ်တိၼ်မၼ်းလုတ်ႈ။ ပေႃးတိၼ်မၼ်းလုတ်ႈဢႃႈ မိုဝ်းမၼ်းသွင်ၶွၼ်ၼႆႉ ယိပ်းဢဝ် ႁိူဝ်းမၢၵ်ႇဢူၼ်ၼႆႉ ဢဝ်ဢူၵ်းဢူဝ်း တူၺ်းၵၼ်ၼၼ်ႉ။ ทีนี้มายกตัวอย่างของคนที่มีอัตตาตัวตนมาก มีชายผู้หนึ่ง มีเงินอยู่ ภาษาไทยใหญ่เรียกว่าจ๊อย คือ 100 ถ้าเทียบเป็นเงินเราก็เป็นสมมุติว่า 100 บาทกับ 25 สตางค์ ชายผู้นี้ไปเห็นมะพร้าว ไปเห็นมะพร้าวอยู่บนต้นอยากได้ จึงขอซื้อนะครับ เจ้าของมะพร้าวก็บอกว่า มะพร้าวที่เห็นอยู่นั่นน่ะ ขายลูกละ 25 สตางค์ เงิน 25 สตางค์ที่เป็นเศษเงินที่ตัวเองมีอยู่นั่นน่ะ ก็ไม่ยอมเสีย มีความโลภ ก็ต่อรองเขาอยู่ ต่อรองเจ้าของมะพร้าวอยู่ เจ้าของมะพร้าวก็บอกว่า เอาอย่างนี้ก็แล้วกัน ถ้าคุณขึ้นไปเอง ขึ้นไปเก็บเอาเองเนี่ย มะพร้าวสองลูกจะคิดแค่ 25 สตางค์ ว่าอย่างนี้ ชายผู้นี้ด้วยความโลภเสียดายเงิน 25 สตางค์นะ สลึงเดียวเนี่ย ก็จึงมาคิดว่าถ้าเราขึ้นเอาเองเนี่ย เราจะได้มะพร้าวตั้งสองลูก เงิน 25 สตางค์ ก็เลยปีนขึ้นไปบนต้นมะพร้าวนะ พอปีนขึ้นไปบนต้นมะพร้าวแล้ว ความที่ไม่ชำนาญ ความที่เรี่ยวแรงไม่มีเพียงพอ พอปีนขึ้นไปใกล้จะถึงมะพร้าว ก็มืออ่อน ตีนอ่อน ปล่อย หลุดมือนะ หลุดมือจากต้นมะพร้าว คว้าได้ทางมะพร้าวที่ยื่นลงมาก็จับไว้แล้วก็ห้อยแขวนตรงเตงตรงเตงอยู่ที่บนทางมะพร้าวอันนั้น မၼ်းၸင်ႇႁွင်ႉဝႃႈ မႃးၸွႆႈထႅမ်ဢဝ်ၶႃႈၸဝ်ႈဢိူၺ်းၼႆႉ ၵဝ်ၶႃႈမီးငိုၼ်း 100 ၼႂ်းဢႅဝ်ၶွင်ၶႃႈၼႆႉ ၵဝ်ၶႃႈတေပၼ်သဵင်ႈသဵင်ႈယဝ်ႉ ပေႃးၶႃႈဢမ်ႇတၢႆၼႆႉ ၼႆႉ ႁႂ်ႈမီးၵူၼ်း ဢတ်ႉတလူင်သီႇၵေႃႉၵေႃႈၼႆႉၼႃႇ ၶၼ်ႇထႃႇႁႃႈပိူင်ၼႆႉ ပဵၼ်ၶဝ်ႁႃႈၵေႃႉၼႆႉ ဢတ်ႉတလူင်သီႇၵေႃႉၼႆႉ ၵူၼ်းဢတ်ႉတလူင်သီႇၵေႃႉ ၶႂ်ႈလႆႈဢမ်ႇႁူႉၼႃႇ ၶႂ်ႈလႆႈၼႃႇ ပဵၼ်သင်ဢႃႈ ပဵၼ်လေႃးၽ ဢမ်ႇႁူႉၼႆႉ ပဵၼ်သင် ပဵၼ်တိတ်ႉထိၼႃႇ ၶႂ်ႈလႆႈဢမ်ႇႁူႉၼႆႉ ၶႂ်ႈလႆႈလႄႈ ဢမ်ႇႁူႉၼၼ်ႉ ပွင်ႇမႃးလႄႈ မႃးဢဝ်ၽႃႈၽႅၼ်ႇဝၼ်းလူင်ၼႆႉ ၵေႃႈ ၶွၵ်ႉၶွၵ်ႉ ขณะนี้เวลา 8 นาฬิกา ယူႇသဵင်ႈသဵင်ႈယဝ်ႉၼႆႉ ဢဝ်ၵႂႃႇတူင်ႉၸႂ်မၼ်းၼၼ်ႉ ပေႃးတူင်ႉၸႂ်မၼ်းဝႃႈ ပွႆႇတိၼ်မႂ်း ပွႆႇမိုဝ်းမႂ်း ယႃႇတူၵ်းမႃးၼႂ်းၽႅၼ်ႇလူင်ၶဝ်ၼႆႉလႄႈၼႆႉ မၼ်းၵေႃႈပွႆႇမိုဝ်း ပေႃးပွႆႇမိုဝ်းမၼ်း ယႃႇတူၵ်းမႃးသႂ်ႇၼႂ်းၽႃႈၽႅၼ်ႇၼႆႉၵေႃႈ ၶဝ်ၵူၼ်းသီႇၵေႃႉၼၼ်ႉၼႃႇ တင်းဢတ်ႉတၵေႃႉဢၼ်ၼိုင်ႈၶိုၼ်ႈမႃးၼၼ်ႉၼႃႇ ၵေႃႈႁူဝ်ၶဝ်လေႃႇသႂ်ႇၵၼ် မီးၵမ်းလဵဝ်ၵၼ် တၢႆၵွင်ၵၼ်ၼႆႉၼႃႇ။ ทีนี้ พอห้อยแขวนตรงเตงอย่างนั้นก็ร้องขึ้นมาว่า มาช่วยฉันหน่อย มาช่วยฉันหน่อย ใครช่วยได้ เงินมีอยู่ในกระเป๋าเนี่ย 100 เนี่ย จะมอบให้หมดเลย ในเวลานั้นเองก็มีชายสี่คน ชายสี่คนเนี่ย ก็เปรียบเหมือนขันธ์ทั้งห้านั่นเองนะฮะ ชายทั้งห้าคนเนี่ยเหมือนขันธ์ทั้งห้า ชายสี่คนนั้นมาเห็นอย่างนั้นก็มาตกลงกันว่า เราไปหาผ้ามาขึงนะ ใต้ต้นมะพร้าว เมื่อขึงใต้ต้นมะพร้าวแล้ว เอาผ้ามาขึงใต้ต้นมะพร้าวแล้วก็ตะโกนบอกว่า ปล่อยมือสิ ปล่อยมือ โดดลงมาบนผ้านี้นะ ชายคนที่แขวนห้อยตรงเตงอยู่บนต้นมะพร้าวนั้น ก็ปล่อยมือตกลงมา พอตกลงมาบนผ้า น้ำหนักและความแรงนั้น ก็ดึงให้คนสี่คนที่จับชายผ้าทั้งสี่นั่นน่ะ ล้มลงมาหากัน เอาหัวทุบกันทั้งห้าคนตายเรียบหมดเลย ဢတ်ႉတဢၼ်ၽႃႁွၼ်ၸမ် ယုၵ်ႉလူႇပႅတ်ႈၶၼ်ႇထႃႇၼၼ်ႉၼႆႉ ႁၢင်ႈမီးယူႇသီႇၵေႃႉၼႆႉ။ ဢၼ်ၽႃႁွၼ်ၸမ်ၼၼ်ႉ ဝိၺ်ႇၺၢၼ်ႇၼႂ်းၶၼ်ႇထႃႇ ႁၢင်ႈမီးယူႇသီႇၵေႃႉ။ ဢၼ်ၽႃႁွၼ်ၸမ် သင်ႇၶႃႇရၶၼ်ႇထႃႇ မီးသီႇၵေႃႉ။ ဢၼ်ၽႃႁွၼ်ၸမ် သိၺ်ႇၺၶၼ်ႇထႃႇ မီးသီႇၵေႃႉ။ ဢၼ်ၽႃႁွၼ်ၸမ် ဝိၺ်ႇၺၢၼ်ႇၼႂ်းၶၼ်ႇထႃႇ မီးသီႇၵေႃႉၼႆႉ။ ၼိုင်ႈ ၶၼ်ႇထႃႇႁႃႈပိူင် ႁႃႈပိူင် ႁႃႈပႃး ႁႃႈပႃး ၼိုင်ႈပႃး ၼိုင်ႈပႃးၼႆႉ မီးသီႇၵေႃႉ သီႇၵေႃႉ။ တင်းၶၼ်ႇထႃႇႁႃႈပႃးၼၼ်ႉလႄႈၸိုင် မီးသီႇၵေႃႉ သီႇၵေႃႉ မိူၼ်ၵူၼ်းၸၢႆးသီႇၵေႃႉ ပႂ်ႉတုင်းဢဝ်ဢႃႈ။ ဢၼ်တူၵ်းမႃးၼိူဝ်မႆႉ ဢၼ်တူၵ်းမႃးၼိူဝ်မႆႉၼၼ်ႉၵေႃႈ သမ်ႉပဵၼ်ၶၼ်ႇထႃႇႁႃႈပႃးၵေႃႈၼႃႇ သမ်ႉမီးသီႇၵေႃႉ သီႇၵေႃႉ ၸိူင်ႉၼၼ်လူၺ်ႈၵၼ်။ ทีนี้ อันขันธ์ทั้งห้าเนี่ย ในรูปก็มีอยู่อีกสี่คน ในเวทนาความรู้สึกก็มีอีกสี่คน ในสัญญาความจำก็มีอีกสี่คน คือคนที่มาจับผ้าสี่คนนั่นน่ะ ในสังขารก็มีอีกสี่คน ในวิญญาณก็มีอีกสี่คน คืออัตตา มีอัตตาอยู่สี่คนนะ เมื่อมันมีสี่คน สี่คนอย่างนี้แล้ว มันก็จึงเป็นรวมกับตัวขันธ์ ตัวที่กล่าวมาที่เป็นรูป เวทนา สัญญา สังขาร นั่นก็รวมเป็นห้านะ จะไปรวมอยู่ในรูป ในเวทนา ในสัญญา ในสังขาร ในวิญญาณ ก็เป็นห้าทั้งหมด เมื่อมันรวมกันขึ้นมาแล้วอย่างนั้นก็เปรียบเหมือนชายสี่คนกับชายที่ขึ้นต้นมะพร้าวคนที่ห้านะครับ ဢၼ်ၼၼ်ႉၼႆႉ ႁဝ်းပဵၼ်မႃး တေႃႇႁွတ်ႈထိုင်ဝၼ်းမိူဝ်ႈၼႆႉၼႆႉ ပဵၼ်ၵူၼ်းၶႂ်ႈၵိၼ်မၢၵ်ႇပၢဝ်ႉလႄႈ ၵူၼ်းၶႂ်ႈလႆႈငိုၼ်း ၵူၼ်းသီႇၵေႃႉ ၵူၼ်းႁႃႈၵေႃႉၼၼ်ႉ မိူၼ်ၵၼ်ပဵင်းၵၼ်ၼႃႇ။ ဢၼမၸၵ်ႉၵသင်ႇသရႃႇ ႁွတ်ႈထိုင်မႃးဝၼ်းမိူဝ်ႈၼႆႉၼႆႉ ၵိူတ်ႇတၢႆ ၵိူတ်ႇၵႄႇၸဵပ်းတၢႆ ၵိူတ်ႇၵႄႇၸဵပ်းတၢႆ ၼၼ်ႉၼႆႉၸိုင် ပေႃးမႃးဝူၼ်ႉတူၺ်း ပႃႇႁဵဝ်ႈႁဝ်း တီႈၼႆႈ ႁဝ်းဝၢင်းပႅတ်ႈ တူဝ်တူႈတူဝ်ၼဝ်ႈၼၼ်ႉၼႃႇ သမ်ႉပေႃးမီးတီႈ တီႈပၢႆၸဵမ်ၼႆႉၼႃႇ။ ၼႂ်းၵမ်ႇၽႃႇလေႃးၵႃႉ တီႈလႂ်တီႈၵေႃႈ ပႃႇႁဵဝ်ႈၵေႃႈမီးၼႆႉ မီးသေတီႈ ၵိူတ်ႇၵႄႇၸဵပ်းတၢႆၼႆႉ။ ပေႃးယင်းဝႃႈ ပႆႇမေႃဢဝ်ပႅတ်ႈ ဢတ်ႉတလူင်တူဝ်ၼႆႉၼႆၸိုင် တေလႆႈပဵၼ်ယိင်ႈၶဝ်ၵူၼ်းႁႃႈၵေႃႉ ဢၼ်ၶိုၼ်ႈမၢၵ်ႇဢုၼ်ႇၼႃႇ တေလႆႈပဵၼ်ၼႃႇ တီႈၶၼ်ႇထႃႇပႃးၼႆႉ မိူၼ်ၼၼ်ဢေႃႈ။ ဢမ်ႇယဝ်ႉမႃးသေပွၵ်ႈ တၢႆၵမ်းလဵဝ်ၵၼ် ၵိူတ်ႇၵမ်းလဵဝ်ၵၼ် တၢႆၵမ်းလဵဝ်ၵၼ် ၵိူတ်ႇၵမ်းလဵဝ်ၵၼ် ၼင်ႇတီႈတီႈယဝ်ႉ။ ดังนั้น อันชีวิตของเราที่ผ่านมาเนี่ย ก็เหมือนกับชายทั้งห้าคนนั่นแหละ ชายคนที่หนึ่งนั้นมีความโลภนะ อยากได้มะพร้าว ชายอีกสี่คนนั้นมีความโลภ อยากได้สตางค์ 100 ในที่สุดก็พากันตายทั้งห้าคน เอาหัวทุบกันตายหมด เราก็เหมือนกัน เรามาเกิดได้ขันธ์ห้า เมื่อเรามาเกิดได้ขันธ์ห้าแล้ว เวลาตายลง ก็ขันธ์ห้านั่นแหละ ทำให้ตายลงนะ เมื่อตายลงแล้วก็มาวนเวียน เวียนว่ายตายเกิดอยู่อย่างเนี้ย ไม่จบไม่สิ้น ไปเกิดในภพภูมิต่างๆ จนขนาดที่เอาเสียมไป เอาไปแทงลงที่ดินเนี่ย ที่ไหนไม่เคยเป็นหลุมฝังศพเราไม่มีเลยนะ ไม่มีเว้นว่างเลย ที่หลวงพ่อพูดไปเมื่อกี้ผมไม่ได้แปลลืมไปก็คือ ความที่เรามาเกิดตายเกิดตายเนี่ย แค่กะโหลกศีรษะของเราเนี่ย เอามากองรวมกัน ยังสูงกว่าภูเขาหิมาลัยซะอีก เขาเวปุระที่หลวงพ่อว่า ถ้า มันเป็นอย่างนั้นแล้ว ลองคิดดูสิว่า เราได้แต่ตายเกิดตายเกิดมาแล้วเนี่ย นับครั้งได้ไหม นับครั้งไม่ถ้วน อันนี้ก็เพราะความมีขันธ์ห้า เพราะมีอัตตาเป็นต้นเหตุนั่นเอง တႃႇတေဢွၵ်ႇပူၼ်ႉမူၼ်ႉလွတ်ႈ ၶၼ်ႇထႃႇလူင်ႁႃႈပႃး ၵူၼ်းၶႂ်ႈလႆႈဢမ်ႇႁူႉသီႇၵေႃႉႁႃႈၵေႃႉၼၼ်ႉ မၼ်းၼႆႉ ၸင်ႇတေဢွၵ်ႇပူၼ်ႉမူၼ်ႉလွတ်ႈၶဝ်ၼၼ်ႉၼႆႉ ၶႂ်ႈလႆႈဢမ်ႇႁူႉၼႃႇ ၶႂ်ႈလႆႈဢမ်ႇႁူႉ ၶႂ်ႈလႆႈဢမ်ႇႁူႉၸၵ်းလီၸၵ်းႁၢႆႉၼၼ်ႉၼႃႇ မေႃဝူၼ်ႉပႃႈၼႃႈပႃႈလင် သမ်ႇမႃႇသင်ႇၵပ်ႉပ ဢမ်ႇမီး မေႃဝူၼ်ႉဢမ်ႇမေႃဝူၼ်ႉဢၼတ်ႉတ တီႈတႄႉမၼ်းၼႃႇ ဢၼ်ႁၼ်ၼႆႉ ထိုင်ဢၼ်ႁၼ်ထိုင်ဢၼတ်ႉတသၽေႃး ပဵၼ်ဢတ်ႉတသၽေႃးလူင်တင်းႁႃႈတူဝ်ယဝ်ႉၼၼ်ႉဢေႇ။ တႃႇတေဢွၵ်ႇပူၼ်ႉမူၼ်ႉလွတ်ႈမၼ်းၼႆႉ ပေႃးဝႃႈဢမ်ႇၺႃးသႃႇသၼႃႇၽြႃးပဵၼ်ၸဝ်ႈ ပေႃးၼႆတႄႉ တိုၼ်းဝႃႈဢမ်ႇမီးတၢင်းဢွၵ်ႇမၼ်း။ ပေႃးမႃးၺႃးသႃႇသၼႃႇၽြႃးပဵၼ်ၸဝ်ႈ ယၢင်ႇၼႆဢွၵ်ႇလႆႈ။ ပေႃးဢမ်ႇၺႃးသႃႇသၼႃႇၽြႃးပဵၼ်ၸဝ်ႈၼႆ တႃႇတေမႃးၵေႃႈ ထၢင်ႇမၼ်းတေၼႆ ပေႃးမိူဝ်ႈၼႆႉၸၢတ်ႈၼႆႉၵေႃႈ ယင်းလီယူႇၼႃႇ။ ပေႃးၵူဝ်မၼ်းမိူဝ်ႈၼႆႉၸၢတ်ႈၼႆႉၼႃႇ ၸၢတ်ႈၼႆႉ ၸၢတ်ႈၼႆႉ ၵႃႈမၼ်းၶႂ်ႈပဵၼ် ၶၼ်ႇထႃႇယုၵ်ႈၼၢမ်ႇ မၼ်းၶႂ်ႈပဵၼ်မႃပဵၼ် ၶႂ်ႈပဵၼ်မႅဝ်းပဵၼ် ၶႂ်ႈပဵၼ်ၵႆႇပဵၼ် သတ်းဝႃႈမဵဝ်းလႆႈၵွင်ႈပဵၼ်မၼ်းမႃးၼႃႇ။ ၵွပ်ႈပိူဝ်ႈၼၼ်လႄႈ ႁဝ်းမႃးၺႃးၼႂ်းသႃႇသၼႃႇ ၶမ်းၽြႃးပဵၼ်ၸဝ်ႈယဝ်ႉၼႃႇ ႁႂ်ႈဢွၵ်ႇပူၼ်ႉမူၼ်ႉလွတ်ႈသႃႇသၼႃႇ ဢၵျႃႇတြႃးလူင်ႁႃႈတူဝ်ၼႆႉၼႆၸိုင် တီႈယူႇပႅတ်ႈၶၼ်ႇထႃႇ ဝေႇတၼႃႇၶၼ်ႇထႃႇ သၺ်ႇၺႃႇၶၼ်ႇထႃႇ သင်ႇၶႃႇရၶၼ်ႇထႃႇ ဝိၺ်ႇၺႃႇၼၶၼ်ႇထႃႇ ဝေႇတၼႃႇၶၼ်ႇထႃႇ လူင်ႁႃႈပိူင်ႁႃႈပႃးၼႃႇ ဢတ်ႉတလူင် ၼင်ႈဝႆႉ ၼင်ႈဝႆႉ ၵူႈတီႈတီႈ ၵူႈၶၼ်ႇထႃႇ ႁႂ်ႈပေႃးဢွၵ်ႇပူၼ်ႉမူၼ်ႉလွတ်ႈမၼ်းၼၼ်ႉၼႆၸိုင် မီးသမ်ႇမႃႇတိတ်ႉထိ သမ်ႇမႃႇသင်ႇၵပ်ႉပ ႁႃသင်လႃႇ ႁႃဢၼတ်ႉတသၽေႃး။ ပေႃးႁၼ်ဢၼတ်ႉတသၽေႃး မၼ်းပဵၼ်သင်လႃႇၼႆ ဢတ်ႉတသၽေႃးၼၼ်ႉၵေႃႈ ၽၢတ်ႇယၢၼ်ၵႂႃႇၼႃႇ။ ဢတ်ႉတသၽေႃးၼၼ်ႉ ဢမ်ႇၸႂ်ႈၶွင်ၵဝ် မၼ်းပဵၼ်ဢၼတ်ႉတသၽေႃး ဝႃႈမၼ်းဢမ်ႇၸႂ်ႈၶွင်ၵဝ်လူး။ ၸဵပ်းမႃးၵေႃႈၸဵပ်း ၸဵပ်းၵေႃႈဢမ်ႇမီး ၵႅၼ်ႇၵေႃႈဢမ်ႇမီး မူၺ်ႈၵေႃႈဢမ်ႇမီး ၼၢဝ်ၵေႃႈဢမ်ႇမီး ၼႆႉမၼ်းတေပဵၼ်မႃးၸိူင်ႉၼၼ်ၼႃႇ။ ႁႃၼႆ ၽလႁၼ်ၼႃႇ ၼႂ်းသမ်ႇမႃႇတိတ်ႉထိၵေႃႈႁၼ် လႆႈ ၽလလႆႈလႃႇၼႆ မၵ်ႉၵေႃႈလႆႈ ပဵၼ် ၽလပဵၼ် ပဵၼ်သေႃးတႃႇပတိၽူဝ်ႇ သၵတႃႇၵႃႇမိ ဢၼႃႇၵႃႇ ဢရႁတ်ႉတၽူဝ်ႇ ၽူဝ်ႇသီႇၽူဝ်ႇၼၼ်ႉပဵၼ်။ ดังนั้น ความที่ได้มาซึ่งขันธ์ห้าอันเป็นกองทุกข์เนี่ย ก็มาจากความที่อยากได้ใน แต่ไม่รู้ คือความโลภนะ ความโกรธความหลงทั้งหลายนั่นเอง เมื่อมีความโลภความโกรธความหลงทั้งหลายขึ้นมานั้นน่ะ ใครเป็นต้นเหตุให้เกิดความโลภความโกรธความหลงเหล่านั้น ก็คืออัตตาความเห็นผิดว่าเป็นตัวเป็นตนเป็นเรานั่นเอง ทีนี้อะไรล่ะที่จะมาเป็นผู้เอาความเห็นผิดนั้นออก ก็คือตัวปัญญาสัมมาทิฏฐิสัมมาสังกัปปะนั่นเอง ปัญญาทิฏฐิสัมมาทิฏฐิสัมมาสังกัปปะนั้น ก็คือปัญญาตัวเห็นกับตัวพิจารณานั่นเอง เมื่อพิจารณาเข้าไปในรูปนามกายใจจนเห็นอนัตตา อันนั้นแหละคือตัวการทำงานของปัญญา เมื่อเห็นอนัตตาแล้วอัตตาก็จะตกไป อันนี้ ความที่เราจะรู้ถึงวิธีการดังที่ว่านี้ ถ้าไม่เกิดพบพระพุทธศาสนา เราไม่มีทางรู้ ในศาสนาอื่นๆ ไม่มีใครสอนเรื่องอย่างนี้ เรื่องอัตตา เรื่องอนัตตา พวกนี้ไม่มีใครสอน มีเฉพาะในศาสนาพุทธเท่านั้น เมื่อเราโชคดีได้มาเกิดพบพระพุทธศาสนาอย่างนี้ ได้มารู้เรื่องอันเป็นเนื้อหาแก่นแท้ของพุทธศาสนาอย่างนี้แล้ว ทำอย่างไรที่เราจะเอาข้อธรรมต่างๆ เหล่านี้ มาใคร่ครวญพิจารณา แล้วนำมาลงมือฝึกหัดปฏิบัติลงไป เพื่อจะทำลายต้นเหตุแห่งทุกข์คืออัตตาให้ได้ โดยการค้นหาอนัตตาให้พบ นั่นน่ะเป็นงานเป็นหน้าที่ของเราทุกคน ที่ปรารถนาจะพ้นจากทุกข์ถึงสุข ปรารถนาจะพ้นจากความเกิดแก่เจ็บตาย ปรารถนาที่จะไม่ต้องมาเกิดอีก ธรรมบรรยายสำหรับเช้าวันนี้ก็ขอยุติลงเพียงเท่านี้